ၸုမ်းပႂ်ႉပႃး တြႃးလင်ႇၵႃႇ ၽၢႆႇတႆး တူင်ႇဝဵင်းမူႇၸေႊ ဢိူင်ႇထုင်ႉမၢဝ်း ဢွၼ်ႁူဝ်ၼမ်းၼႃႈ တႄႇတင်ႈ ပၢင်သွၼ်ၽိုၵ်းၽွၼ်ႉ လင်ႇၵႃႇလူင် ပွၵ်ႈၵမ်း 12 ဢွင်ႈတီႈ မၢၼ်ႈၼွင်ၶေႃ ဢိူင်ႇ 19 မၢၼ်ႈ တူင်ႇဝဵင်းမူႇၸေႊ မိူင်းတႆးပွတ်းႁွင်ႇ။ မိူဝ်ႈပီသႃႇသၼႃႇ 2554 ပီတႆး 2104 ၼီႈ လိူၼ် 8 2 လွင်ႈ 2 ၶမ်ႈ တေႃႇထိုင် လိူၼ်လွင်ႈ 7 ၶမ်ႈ 1 ဝၼ်း 8 လိူၼ် 2010 ယဝ်ႉတူဝ်ႈလီငၢမ်းၶႃႈဢေႃႈ။ မေႃသွၼ်တႅမ်ႈလင်ႇၵႃႇလူင် ၸၢႆးသၢင်ႇ သူႇရိယ ဢွင်ႇၸၢမ်ႇ ၵွင်းတပ်ႉ တူင်ႇဝဵင်းၼမ်ႉၶမ်း၊ ၸၢႆးသၢင်ႇ ယီႈဢွၼ်ႇ ပွၵ်ႉၵၢတ်ႇ ဝဵင်းမူႇၸေႊ၊ မေႃသွၼ်လူလိၵ်ႈလင်ႇၵႃႇလူင် ၶိင်းၶမ်းႁိူင်း ၼမ်ႉၸရၢပ်ႈ ပွၵ်ႉၼွင်ၸၢင်ႉ ဝဵင်းၼမ်ႉၶမ်း တီႈၶႃႈဢေႃႈ။ ၸေႇယတု သပ်ႉပမင်ႇၵလႃႇ ၶၢဝ်းၶႃႈ မျၢတ်ႈထွတ်ႈႁွတ်ႈတီႈ ပုတ်ႉထသႃႇသၼႃႇ လႆႈယဝ်ႉ 2554 ဝႃႇ ၼပ်ႉပျႃး မႅၼ်ႈတီႈ တုတိယမႃႇသ လိူၼ် 8 သၢႆလႅတ်ႇငဝ်းၸမ်ႉ လွင်ႈလႆႈ 3 ၶမ်ႈ ၼမ်သူႇ ၵႃႈၸိုဝ်ႈႁူဝ်လူႉၵူႈတီႈ ၼွင်ႉပီႈဢွၼ်ႇယႂ်ႇ ၽႅဝ်သႂ်ႇၼႂ်းဝၢင်း ၵျွင်းၵႂၢင်ႈဝိႁၢၼ် ႁႃၺၢၼ်ႇတၢင်းႁူႉ သုတပၺ်ႇၺႃႇ သွၼ်ဢၢၼ်ႇလင်ႇၵႃႇ ၵပျႃႇသုၶုမ ဢွၼ်ႇဢူၼ်ႈ တင်းတွၼ်းၵိုမ်းၶိူင်ႈ ႁွတ်ႈၸီႇႁွတ်ႈၸီႇဢိူင်ႇ ႁႃလွင်ႈတၢင်းၸၢင်ႈတၢင်းမေႃ ထဝ်ႈၼုမ်ႇထူၼ်ႈၵုမ်ႇသတ်း ၸႅၼ်ႇပိူၵ်ႇသူႇသိူင်ႇမႃးပွင်ႇ ၼႂ်းဝၢၼ်ႈၼွင်ၶေႃ လႆႈဝႃႈႁူဝ်ဝႃႈၶႃၽွင်း ၵႃႈၸိုဝ်ႈႁူဝ်လူႉ ပူႇၵျွင်းပူႇၸၢၼ် ဢမ်ႇၽႃႇတမ်ႇယၢၼ်လႃးလႃး ၵျူဝ်းၸႃးႁွင်ႈမွၼ်း တင်ႈပဵၼ်ပၢင်ႁဵၼ်းပၢင်သွၼ် လင်ႇၵႃႇလိၵ်ႈလၢႆးပၢႆးထမ်း ပွၵ်ႈၼႆႉပွၵ်ႈၵမ်း 12 ၶိုင်ပွင်ၸူးဢဵတ်း ႁဝ်းႁဵတ်းႁဵၼ်းမေႃ ၺႃးၼႂ်းဢိူင်ႇ 19 ဝၢၼ်ႈ မၢၼ်ႈၸဝ်ႈၼွင်ၶေႃ ၸိူဝ်းၸၢဝ်း ၸပ်းၸမ်ၵႄႇမၢဝ်းလတ်းလႆ လႆႈဢၼ်တၢင်းပႆမႃးမိူဝ်း ပိူၼ်ႈမီးတႃႇႁိုဝ်ၸဵမ်သင် မၼ်းလီသဝ်းထၢင်ႇဝၼ်းၶိုၼ်း လႆႈဝႃႈမၢၼ်ႈမူၼ်ႈၵူၼ်းၶိုၼ်း မီးၶမ်းမီးငိုၼ်း ဢမ်ႇလွႆလေႃႇ ပျေႃႇမူၼ်ႈ ထူၼ်ႈၵုမ်ႇၸုမ်ႇတၼ်း ၵူႈၼႂ်ၵူႈဝၼ်း ဢမ်ႇၽၢၼ်ယၢၵ်ႈ ပဵၼ်သထေးပိတ်ႉၸေႇလိူင်ႇ လိူဝ်မၢၵ်ႈတႄႉယဝ်ႉ။ ၶိင်းၼၢႆးယိင်းၸၢႆး ဝၼ်းငၢႆးမူၼ်ႈလူၼ်ႉၸႂ်ယဝ်ႉ မၼ်းၽႂ်တင်းၸိူဝ်း သိူဝ်းသုတ်းတွၼ်းဢိူၺ်း ၸီးၽွၼ်းတဵမ်တူင်ႇ ပိူၼ်ႈမေႃၸူမ်းသူင်ႇ ၽႃႇသႃႇ သႃႇသၼႃႇမျၢတ်ႈဢႃႈ သတ်ႉထႃႇတြႃးမူတ်းသႂ် ၽွမ်ႉၵၼ်ၶတ်းၸႂ်လူႇၵၢပ်ႈ ဢၢပ်ႈလွင်း ၶိုၼ်ႈၵၢၼ်ၶိုၼ်ႈၵျွင်းၵမ်သိၼ် ႁဵတ်းၵိၼ်ႁႃၵိၼ်ယူႇယူႇ ဢႃးၵူႈႁႆႈၼႃးပႃးသူၼ် ဢမ်ႇယိုတ်းဢမ်ႇမူၼ်ႈသင်ယၢမ်း ၵပ်းၵပ်းတၢမ်တၢမ်ၵူၼ်းႁေႃ ၶဝ်ႈၽႃႈလႄႈၽင်လေႃႇ တိုၼ်းသွမ်ႈၸွတ်ႇၸွတ်ႇ ပတ်းၶွတ်ႇၸုင်လၢင် ဝၼ်းၶိုၼ်းငိုၼ်းၶမ်း ထုင်ႉၼမ်ႉထူၼ်ႈပဵင်းၸႂ် ၵူႈမၼ်းၽႂ်လႆႈမူၼ်ႈပျေႃႇသႂၢင်ႇ ထႃႇၼတီႈၼႆႈ လႆႈဝႃႈလိၼ်ၸႅတ်ႈလိၼ်မၢၼ်ႇ သမ်ႇပတိသီႇတၢၼ်ႇ တဵမ်ထူၼ်ႈ တီႈမူၼ်ႈတီႈပျေႃႇ တီႈပိူၼ်ႈပွင်ၵေႃႇတင်ႈ ၺႃးတူဝ်လၶိင်ႇၶႃႈ တီႈပိူၼ်ႈႁၵ်ႉၸိူၵ်ႈၽႃႇသႃႇ သႃႇသၼႃႇ ၸိုဝ်ႈၸႂ်ႈ သင်ႁပ်ႉပီၼႆႉႁွတ်ႈသူႇ တင်ႈပဵၼ်ပၢင်မူႇၽိုင်ၽွၼ်ႉ ဢမ်ႇတွၼ်ႈႁၢမ်ပဝ်ႇ ပိူဝ်ႈပဵၼ်ၽိင်ႈၵဝ်ႇ ထုင်းၵဝ်ႇငဝ်ႈ ၸႃႇတိတႄႇတင်ႈ ယႂ်ႇမၢင်ႇတဵင်ႈတၢင်ႇ ပဵၼ်လိၵ်ႈလၢႆးတႆး ၶႆႈငိူဝ်ႈသၢႆတိုၼ်း ၸွမ်းၸဝ်ႈၶူးပျူႇၵျၢမ်း ၶပ်ႉတၢမ်ၸူဝ်ႈၵွၼ်ႇၵွၼ်ႇ ပၢၼ်ၸူဝ်ႈဝႃႈသိုၼ်း ၵပ်းယႃႇလႄႈလင်ႇၵႃႇ ဢွၼ်ၸိူင်ႉသီႈ ဝႆႉႁိတ်းဢယေး ၵူႈဝၼ်းၶိုၼ်းတႄႉယဝ်ႉ။ ပၢင်ဢၢၼ်ႇလင်ႇၵႃႇၶႃႈယၢမ်း ၶပ်ႉတၢမ်သူႇၽႅဝ်တဝ်ႈၼႆႉ လႆႈႁၼ်ၼုမ်ႇထဝ်ႈဢွၼ်ႇယႂ်ႇ ပီၼႆႉပွၵ်ႈၼႆႉ ႁၢမ်ႈပဵၼ်ၵူၼ်းမႂ်ႇႁွတ်ႈသိူၵ်ႈ သတ်းပိူၵ်ႇၸီႇၸႅၼ်ႇ ၼမ်ၼႅၼ်ႈတူႈတႃႉ ဢဝ်ၵႃႈႁူဝ်မိူင်းႁၢင်မိူင်းသီၶွၵ်ႈ ဝၼ်းတူၵ်းဝၼ်းဢွၵ်ႇ ၵူႈတီႈ ၼွင်ႉပီႈမုၵ်ႉမူႇ ၶဝ်ပဵၼ်ႁူဝ်လူႉမေႃလိၵ်ႈ သဵၼ်ႈၸိုင်ႈၼူယဵၼ် ဢိင်သဵၼ်ႈသတ်ႉထမႃႇၼွႆႉငိုၼ်း ယဵပ်ႇလိူၼ်လၢၼ်ၶႂၢင် ၸိူဝ်းၸဝ်ႈၶူးမေႃ ထေႃႇၼမ်ၵႂၢမ်းၸပ်းလၢမ်းၵွင်ႉတွႆႇၸၼ် လိၵ်ႈၵဝ်ႇလၢႆၵဝ်ႇ ၵူႈၽဝ်ႇ ၸဝ်ႈဢိၵ်ႇလႃႇယႃႇ ၽႃႇယွမ်းယွၼ်ႇ ယႂ်ႇတေႃႇဢွၼ်ႇ ဢွၼ်ႇပႂ်ႉထိင်း ၵူႈၸၢႆးၵူႈယိင်း သဵင်ႈမိူၼ်ၵၼ်။ ၼႂ်းၵႃႈပွၵ်ႈၼႆႉ ပွၵ်ႈၵမ်း 12 ႁဝ်းမႃးၶိုင်ပွင်ပူၵ်းတမ်း ဢမ်ႇၵွမ်ႉၸိူဝ်း မေႃလိၵ်ႈမေႃထမ်းၼမ်လၢႆ ပႃးၸဵမ်တိုၼ်းသၢႆၶိူဝ်းသၢၼ်း သင်ႇၶႃႇရႁၢၼ်း တူၼ်ၶုၼ် မီးမုၼ်သဝ်းၵျွင်း တႂ်ႈမွင်းၵၢင်ၸႂ် မဵဝ်းလႂ်ဢမ်ႇႁႂ်ႈဝွတ်ႈဝၢႆး ႁၵ်ႉၵျိူၵ်ႈၸိူဝ်ႉၸၢတ်ႈ လိၵ်ႈလၢႆပၢႆၵမ် ၸင်ႇဝႃႈပီၼႆႉ လႆႈႁၼ်တင်းၼမ်သတ်းသွၼ်း ပႃးဢဝ်ၶူဝ်းမႆႈၶူဝ်းၼွၼ်း လႅတ်းၶွၼ်ႈႁွတ်ႈတူၵ်းပွင်ႇဝႆႉ ၶၼ်တေႃႇၼႃႈ တူဝ်တႃၸႅၼ်ႇၸီႇထီႇပၢႆး ၶဝ်ပဵၼ်ၵေႃႉၸၢႆး ႁၵ်ႉလီႁၵ်ႉလၢႆ ယုမ်ႇယမ်မၢတ်ႈ ဝၢႆးလႃႈလိုၼ်း ႁႂ်ႈၶိုၼ်းလႆႈပဵၼ် ၸဝ်ႈၶူးပိဝ်ၵျၢမ်း ၶပ်ႉတၢမ်းၺၢၼ်ႇမေႃတႃႇတႄႉယဝ်ႉ။ သင်ဝႃႈပၢင်ႁဵၼ်းပၢင်သွၼ် ဢွၼ်ပွင်ယူႇ ဢိတ်းဢိတ်းယႂ်ႇယႂ်ႇယဝ်ႉ ၵႃႈၸိုဝ်ႈမႂ်းမႂ်းၵဝ်ၵဝ် လႆႈဝႃႈၸွမ်းဢဝ် ၶူးလၢႆးပၢႆးထမ်း ပုၵ်ႉတမ်းမႃး ႁိုင်ပွင်ၶိုင်ၸွမ်းႁွႆး ဢမ်ႇၸၢင်ႈၵၢင်ႉလွႆမိူဝ်ႈလႂ် ၵူၺ်းၵႃႈ ဢၼ်ႁဝ်းတိူဝ်ႉၸႂ်ထိုင်ၸႂ်သုတ်းတွၼ်း ယၢမ်းၼွၼ်းပေႃးၽၼ် ထူပ်းႁၼ်လတ်းၸူး မၼ်းပဵၼ်ၸဝ်ႈၶူးလိုဝ်းႁွင်ႇ သြႃႇလူင်ငိုၼ်းယွတ်ႈမိူင်း ယူႇဝႃႈမႃး တေႃႈၼႆႉ ႁဝ်းႁႃးတင်းလၢႆ ၶွပ်ႈၵုင်ႇၵၢဝ်ႇၼၢႆးႁွတ်ႈၸူး ယွၼ်းသူးၸဝ်ႈၶူးၽႅဝ်ႁွတ်ႈ တၼ်းထွတ်ႈတၼ်းမျၢတ်ႈမီးၼၼ်ႉ ႁူပ်ႉထူပ်းႁၼ် ၵႃႇယၸိတ်ႉတ သုၶသမ်ႇပတႃႇ ႁႃးႁဝ်းၸိူဝ်းသဝ်းပႃႈတၢင်းၼွင်တၢင်းလင် မႆႈမဝ်ၵႂၢင်ႈယွၼ်း ၶွပ်ႈၶုင်ႇၵုင်ႇသြႃႇ။ သမ်ႉဝႃႈ ၸဝ်ႈၶူးငိုၼ်းယွတ်ႈ ႁွတ်ႈတီႈသဵင်ႈႁၢႆတၢႆၵႂႃႇ ၶၼ်ႇထႃႇဝၢႆးပျၢတ်ႈ သုတ်းၸၢတ်ႈပၢၼ်ၵဝ်ႇ ဢမ်ႇႁႂ်ႈႁၢမ်ပဝ်ႇလွႆလုတ်ႈ သမ်ႉတႂ်ႈသိုပ်ႇပူႇတႅၼ်း လိုပ်ႈၶိုၼ်းသိုပ်ႇၵႂႃႇၼႃႈ ၼင်ႇၵႃႈၵပျႃႇလင်ႇၵႃႇ ၽႃႇသႃႇတႆးၵဝ်ႇ ၵႃႈၸိုဝ်ႈၼုမ်ႇထဝ်ႈ လုၵ်ႈၼွင်ႉပွင်ၸုင် ဢိင်ၵုင်ႇၵုၼႃး ယိူင်ႈဢဝ်ႁွႆးၽႃႉၼႃႈ သဵမ်ၸဵမ်ၵဝ်ႇ ၵူႈၽဝ်ႇမဝ်ႇၵၢတ်ႈ ၵႃႈၼင်ႇၸဝ်ႈလၢတ်ႈၸဝ်ႈမွၵ်ႇ သမ်ႉတၵ်းတႅမ်ႈဢွၵ်ႇ ပျႃးၼုမ်ႇထဝ်ႈ ၵူႈၸဝ်ႈၸဝ်ႈပွင်ပႃး ၶေႃႈလင်ႇၵႃႇႁႃၼပ်ႉၵႂၢမ်းၼူၺ်ႇ ယွႆႈသွၵ်ႈယၢင်ႇပၢႆး ၼႄႁႂ်ႈၶိင်းလႄႈၼၢႆးလႆႈမၢႆတွင်း ၼႂ်းၸူးၽွင်တင်ႈပၢင်ၽွၼ်းသွၼ်ႁေႃ လႆႈႁၼ်လႆႈၺႃးပိူၼ်ႈမႃးၸေႇတၼႃႇ တမ်းလဵင်ႉမေႃလိၵ်ႈတင်းၸုမ်း လုမ်းသဵင်ပွင်လေႃး တိုၼ်းဝႃႈလီဢွင်ႈလီယေႃးတႄႉယဝ်ႉ။ ၸင်ႇဝႃႈ သတ်ႉထႃႇၸေႇတၼႃႇယႂ်ႇႁႅင်း ပိူၼ်ႈမေႃႁၵ်ႉပႅင်းလွင်ႈတၢင်းမၢၼ်ႇ ၵၢၼ်သၵွင်မျၢတ်ႈယဝ်ႉ ဢမ်ႇႁႂ်ႈလုတ်ႈၵၢတ်ႈယၢၼ်ယႃႇ လႆႈႁၼ်ၼမ်ၼႃႈတူႈတႃႉ ၼႂ်းၵႃႈလိူၼ်ပႅတ်ႇ သွင်လွင်ႈလႆႈသွင်ၶမ်းၽႅဝ်သႂ် ၼမ်ယႂ်ႇမႃးၸူး လႆႈႁူႉသေၶႃႈၶႃႈ ၸဝ်ႈတႃႇၼသတ်ႉထႃႇၶပ်ႉတွႆႇ ၸႃႇၵႃႉၶဝ်ႈသွႆးတမ်းဢႅင်ႇ ဢဝ်ၵႃႈၶိင်းမွၵ်ႇသႂ်ၸၢမ်ထုၼ်းလႄႈ ၼၢႆးမႆႈၶမ်းလႅင်ၼွင်ၶေႃၶဝ်ၸဝ်ႈ တင်းဢဝ်ၵုသလႃႇ မီးထႅင်ႈၶိင်းယွတ်ႈငိုၼ်းဢၢႆႈသႃႇလႄႈ ၼၢႆးငိုၼ်းသွႆႈၼူၼ်း ပေႃႈမႄႈလုၵ်ႈ ၶိင်းသႅင်ၶမ်းသွႆႈထုၼ်းဢေးလႄႈ ၼၢႆးသွႆႈၶမ်းထိၼ်ႇ ဢႃးထုၵ်ႉပႃႇဝၢင်ႇ ၶိင်းမၢၼ်ႇၶမ်းဢၢႆႈဢႅၼ်ႇလႄႈ ၼၢႆးမႆငိုၼ်းမူၼ်းႁၼ်ထၢင်ႇဢမ်ႇငၢႆႈ ၶိင်းယွတ်ႈငိုၼ်းသၢင်ႇဢၢႆႈလႄႈ ၼၢႆးယွတ်ႈၶမ်းတိင်းၼပ်ႉဢၢၼ်ႇ ၼၢႆးငိုၼ်းသွႆႈၽွင် ၼႆႉၵေႃႈဢမ်ႇလၢၼ်ႇဢမ်ႇလွတ်ႈ တေႃႇႁွတ်ႈၼၢႆးၶမ်းလႅင်မွင်ႇၸိင်ႇ ၸိူဝ်းၼႆႉၵူႈမိူဝ်ႈၵူႈၶိင်ႇ ပိူၼ်ႈဢမ်ႇဝႆႉဢွၼ်ႇဢူၼ်ႈ တင်ႈတူၼ်တၢင်းၵႂႃႇ လေႃးၵုတ်ႉတရႃႇ ႁႃလွင်ႈၵတ်းၸႂ် ၵုသူဝ်ႇတႃႇၼၵေႃႈ ဢွမ်ၽုၵ်ႇသွမ်းၽၼ်းဝၢၼ်ႇ ႁႂ်ႈပဵၼ်ဢလၢင်းမၢၼ်ႇ ၸီႉသဵင်မၼ်းၽႂ် လိူၼ်လွင်ႈသၢမ်ၶမ်ႈ မဝ်လုတ်ႈမဝ်လွႆး ဢမ်ႇၵွမ်ႉၸဝ်ႈတႃႇၼ ၸႃႇၵၶဝ်ႈသွႆးပိူင်လဵဝ် မီးထႅင်ႈၸိူဝ်းဢၼ်ၶတ်းယဝ်ႉ တႃႇၼၸႃႇၵၶဝ်ႈၽၵ်း ႁဝ်းတၵ်းတႅမ်ႈၼႄၽႄပၼ် လႆႈႁၼ်ဢၼ်ပဵၼ်ၼၢႆးၶမ်းလႅင် ၸိင်ႇၽၢႆႇၵၢင်ထၢင်ႇသျႃး ၼၢႆးသွႆႈၶမ်းဢွင်ႇမျႃႉ ပွင်ပႃးႁိုဝ်မဝ် ၼၢင်းတွင်းသူၺ်ႇ ႁၼ်ဢဝ်မဝ်ၵၢင် ၸၢႆးဢၢႆႈၵႅၼ်ႇလႄႈ ၼၢင်းသူၺ်ႇသႃႇ ၶပ်ႉၶၢင်ႁွမ်းၵၼ် ၶယၼ်ၵျူဝ်းၸႃး ၸႃႇၵမေႃလိၵ်ႈႁဝ်းႁႃးတင်းလၢႆ တွင်းမၢႆၵူႈၸူဝ်ႈၵူႈၶၢဝ်း မီးထႅင်ႈၸဝ်ႈတႃႇၼ မၢၵ်ႇဝၢဝ်းတႅင်ၽၢင် ဢမ်ႇၸႂ်ႈမေႃမၢင်ဢႃးလႃး တိုၼ်းပဵၼ်မႄႈၼုမ်ႇၼၢႆးၼုမ်ႇ ဢမျႃးၼွင်ႉၶေႃ မီးမေႃၸဵၼ်းၸႃး တွင်းတႃၵုသူဝ်ႇမၢၼ်ႇ သၢၼ်သႂ် ၸႂ်မၢၼ်ႇဢၢၼ်ႇဢီး ဝႆႉႁိတ်းဢယေးဢမ်ႇပၼ်လွတ်ႈ သတ်ႉထႃႇၸေႇတၼႃႇသႃႇသၢၼ် ပွင်လၢၼ်ႇမႂ်ႇသႂ်ပွတ်းဝႆႉယဝ်ႉ။ မၼ်းၽႂ်ၶတ်းၸႂ်ၵျူဝ်းၸႃး ပႃးသီးသေ ၽွမ်ႉၵၼ် တႃႇၼ ၸႃႇၵ ႁူဝ်လူႇပူႇၵျွင်း သရေတင်းၼမ် ယုမ်ႇယမ်ၵုသူဝ်ႇမျၢတ်ႈဢႃး ယေးသမ်ႉႁွတ်ႈမႃးမိူဝ်ႈၼႆႉ လိူၼ်လွင်ႈ 4 ၶမ်ႈ 4 ဝၼ်းတၼ်းတဵမ် ဢဝ်ၸဵမ်ၶၢဝ်း ၶဝ်ႈၼႂ်ၶဝ်ႈၶမ်ႈ ႁူမ်ႈႁွမ်း ပႃးၸွမ်းၼမ်ႉမၢၵ်ႇႁိုဝ်မဝ် ၶဝ်ႈပဵၼ်ၼၢႆးလွႆ မွၵ်ႇၶမ်းသွႆႈသႃႇမျၢတ်ႈ ႁဝ်းၶဝ်ၸွႆႈႁႅင်း ဢိၵ်ႇလူၺ်ႈလုၵ်ႈၸၢႆး ၸၢႆးဢၢႆႈလႅင်းႁဝ်းႁၼ် ၶတ်းယၼ်ပႃးသီး မီးထႅင်ႈၸၢႆးၵျေႃႇဢီးလႄႈ ၼၢင်းဢွင်ႇယဵၼ် လႃးလႃးလႅမ်လႅမ် ၸွႆႈထႅမ်ၶဝ်ႈၶဝ်ႈငိုၼ်းငိုၼ်း မၼ်းတိုၼ်းလွၼ်ႉမီးတီႈတၵ်းဝႃႈဝၼ်းၼႂ် ပိူၼ်ႈၶတ်းၸႂ်တႂ်ႈမႃးလူႇၵုသူဝ်ႇမၢၼ်ႇ ဢၼ်မွင်းတွင်းတႃဝဵင်းလႃး ၸိုၼ်ႈၵတ်းယဵၼ် တင်းယဵၼ်ပဵၼ်တႃႇၼမျၢတ်ႈဢေႇၵၢၼ်ႇ ၼွၵ်ႈၼႆႉမီးၵွၼ်ႇႁွၼ်ႇဢူၼ်ႈ ၵႃႈၽူႈတင်းတူၼ်တင်းမၢၼ်ႇ ၸွႆႈထႅမ်ပႅၵ်ႉသၢၼ်ႁဝ်းၶႃႈ ဢဝ်ၵႃႈၼၢႆးဢွင်ႇတိင်းၼွင် သႅင်ႁၼ်ထၢင်ႇ 3000 တဵင်ႈတၢင်ႇယိုၼ်ႈတွတ်ႈ တေႃႇႁွတ်ႈၸၢႆးသၢင်ႇဢၢႆႈၵွႆလႄႈ ၼၢင်းမျႃႉၵီႇၵဵင်းၶၢၼ်းသၢၼ်းၸိုၼ်ႈ ဢမ်ႇသမ်ႉတိုၼ်ႇတိုၼ်ႇ ၵမ်ႉၸွႆႈပၢၵ်ႇမုၼ် ၵွပ်ႈပိူဝ်ႈၶဝ်ၸဝ်ႈတၢင်ႇၵုၼ်ႇၶပ်ႉၶိူဝ်း မူႇၸုမ်းၸဝ်ႈႁိူဝ်းၼွင်ၶေႃ ငိုၼ်းမၢၼ်ႈ 20000 ၶတ်းၸိုၼ်ႈၶိူင်ႈပူင်ၺႃးသႂ်ႇထႅင်ႈ ဢမ်ႇထႃႇလႄႈဢမ်ႇႁႅင်းပူင်မၢၼ်ႈ ၵၢၼ်လွင်ႈသူၵွင်း ၸဝ်ႈသြႃႇသုဝၼ်ႇၼ ၼေႃႇၸဝ်ႈ ႁူမ်ႈၶဝ်ၸိူဝ်းတပႄးတပၢၼ်းၵူႈဢွၼ်ႇယႂ်ႇ 10000 သမ်ႉၸွမ်းသႂ်ႇ ၶဝ်ၸဝ်ႈတင်းၵျွင်း ႁႂ်ႈပဵၼ်ဢႃႇသေႇဝၼ ပိတ်ႉၸယႃႇ ႁၢပ်ႇထွၵ်ႈ ယုၵ်ႉမျွၵ်ႈႁႅင်းၵၢမ်ႇ လႆႈမိူဝ်းၸၢမ် မိူင်းၼိၵ်ႈပၢၼ်ႇ သေလိုမ်းလႃး ပႃးၽွမ်ႉၸွမ်း ၵႃႈၸႂ်မွင်းတႄႉယဝ်ႉ။ ထႅင်ႈၵွၼ်ႇႁွၼ်ႇဝၢင်း ၼပ်ႉသွင်ၸရၢင်းတၢင်ႇ ၶၢင်ႈၶပ်ႉၼမ်ယိုင်ႈၼႆႉ ႁႂ်ႈပဵၼ်တီႈပိုင်ႈဢိင်မီး ထပ်ႈထီႇတၢင်းမျၢတ်ႈ ဢမ်ႇၵၢတ်ႈယမ်ယုင်ႈ မီးထႅင်ႈၼၢႆးမႆၶမ်း ဢုင်ႇၼွင်ၶေႃလႆႈႁူႉ ပြုစုၵျူဝ်းသွင် ငႃးထွင်တဵမ်ထူၼ်ႈ ၸၢႆးသၢင်ႇမျၢတ်ႈၼွင်ၶေႃ တင်းတူၼ် 5000 ၼင်ႇၵဝ်ႇ မူႇၸုမ်းသႃႇသၼႃႇ ၼုၵ်ႉၵႁ မူႇၸေႊ 10000 ဢမ်ႇလႆႈႁၢမ်ပဝ်ႇ ၸေႇတၼႃႇတႅၵ်ႇသၢၼ်ႇ ၵေႃလိၵ်ႈလၢႆး ၽိင်ႈငႄႈတႆး ဢိူင်ႇ 19 မၢၼ်ႈ ၸေႈၶႄႇ 200 ၵူႈၽင်မႃးထႅင်ႈ ၼွင်ၼႆႉလႆႈၸႅင်ႈ ၶိင်းယွတ်ႈသႅင်ငႃႉ ၸေႈလၢၼ်ႉတီႈယူႇ ၸွႆႈထႅမ်ၸုမ်းႁဝ်းၶႃႈ 5000 ၼင်ႇဝႃႈမၢၼ်ႇမၢၼ်ႇ ၼပ်ႉဢၢၼ်ႇဢမ်ႇလွတ်ႈ ၸၢႆးဢၢႆႈလႅင်း ၼွင်ၶမ်းၽၢႆႇၸၢၼ်း ယိုၼ်ႈႁွတ်ႈ 50 ၸေႈၶႄႇ တင်ႈတႄႇၵုသလမႂ်ႇၸိုၼ်ႈ တွမ်ဝႆႉတႅမ်ႈတိုၼ်း ၵိုင်ႇတၢၼ်ႇၵျိူၵ်ႈလူဝ်ႇယၢၼ်ႇ ဢၢၼ်ႇဢၢင်ႈတႂ်ႈႁႂ်ႈပေႃးလွတ်ႈတၢင်းၶီ မိတ်ႉသရိယ ပႄႇပၢင်ငၢၵ်ႈပႅတ်ႈဝၢင်းထွႆ ပိုင်ႈဢိင်ဢွႆႇ ၸႂ်ပျႃႉထၢၼ်ႇသၢၼ်သႅင်သီ ပွၵ်ႈၼႆႉ လႆႈဢၼ်လႆႈၺႃး ၽႂ်ၼင်ႇၽႂ်ၵေႃႈ ၵျူဝ်းၸႃးၶတ်းယၼ် မီးထႅင်ႈၶိင်းၼႃႈယွတ်ႈၶမ်းပၢၼ် မီးၼၼ်ႉမဝ်ႇလွႆး ယူႇတီႈၼွင်ၶေႃၵွႆး ၵွႆးႁၼ်ဢဝ် ဢမ်ႇဝႆႉမၢင်မဝ်လၼ်ႇၵၼ် တႃႇၼၸႃႇၵ မၢၵ်ႇဢူမ်မၢၵ်ႇဝၢႆႇ ဝၼ်းႁိုဝ်ယၢၼ် ဢယသႃႇၸဵမ်ဝၢၼ် မဝ်ႇမီးတီႈသီႇတီႈၼႆႈ ဢိၵ်ႇလူၺ်ႈလုင်းသွႆႈသႅင်ဢၢႆႈဢွင်ႇလႄႈ ၼၢႆးသွႆႈၶမ်း ၸၢမ်ႇမီးၶဝ်လႂ် ၸႃႇၵၼမ်ႉသႅၼ်ႇသႂ် သၢမ်ပုင်း လႆႈဢဝ်ၵွၵ်းတုင်းဢိုၵ်းၵိၼ် ဝႆႉၼိူဝ်ၸရွပ်ႈႁေႃသိၼ်ၶပ်ႉပၢႆး တမ်းပၼ်ၸိူဝ်းသွၼ်လိၵ်ႈလၢႆး ဝၼ်းငၢႆးႁႂ်ႈပေႃးလွတ်ႈတၢင်းယၢပ်ႇၵိၼ်ၶီ ယိုၼ်ႈမႅင်ႇသႅင်ယႃႇတႃယိပ်းတႃတိုဝ်း မိူဝ်ႈၽုင်မိူဝ်ႈႁိူမ်ယၢၼ်ၵၢတ်ႇ ၵွပ်ႈပိူဝ်ႈၵဵဝ်ႇပူႇတူႇ ဢၵျူဝ်းလွင်ႈတၢင်းမၢၼ်ႇ ၵၢၼ်သၵွင်ပိူၼ်ႈတွင်းယုမ်ႇယမ်မၢတ်ႈဝႆႉ သင်ဝႃႈပၢင်ႁဵၼ်းပၢင်သွၼ် တူဝ်သေပၼ်ဢွၼ်ဝႃႈ သိုၼ်းတိုၼ်းတွၼ်းတူဝ်ယဝ်ႉ ၵူႈၸိူဝ်ႉၵူႈမဵဝ်းႁၼ်ဢဝ် လႆႈဝႃႈ ပီႈပီႈၼွင်ႉၼွင်ႉ ၼွင်ၶေႃၶဝ်လႅၼ်လၵ်း တေႃႇၵႃႈဝေႇယႃႇဝိတ်ႉၸႃႇ တူမ်ႈၶဝ်ႈႁုင်ၽၵ်းမၼ်းၽႂ် ၽွမ်ႉၵၼ်ၶတ်းၸႂ်ၵျူဝ်းႁႅၼ်း လိူၵ်ႈဢဝ်ၸႃႉသႅၼ်ၽၢင်ၶၢဝ် ပေႃႈၼုမ်ႇမႄႈၼုမ်ႇမၢဝ်ႇသၢဝ်ၶျေႃးသၢၼ်း မီးထႅင်ႈၸိူဝ်းႁႅၼ်း သွမ်ႈႁႅၼ်းပၢၼ်လႅတ်းမဝ် မၼ်းပဵၼ်ၸဝ်ႈၼၢႆးႁဝ်းၶဝ် သီႇၵေႃႉႁႃႈၵူၼ်း ဢမ်ႇလႆႈသေႃႇသူၼ်းသၵ်းဢၼ် ႁဵတ်းပၼ်ႁႅၼ်းပၼ်ႁဝ်းႁႃး မၼ်းၽႂ်ၵၢင်ၸႂ်တွင်းတႃး ႁႂ်ႈပဵၼ်လွင်ႈတၢင်းလီ ပၼ်ၵူၼ်းႁူမ်ႈလေႃးၽီ မီးသတ်ႉထႃႇယႂ်ႇလူဝ်ႇၽႂ်ၵုသူဝ်ႇ ၵျူဝ်းၸႃးႁႅၼ်းမႃး ၶဝ်ႈသွမ်ႈသႂ် မိူဝ်ႈယၢမ်းၸဝ်ႉၶၢဝ်းၼႂ် ဢမ်ႇၵၢတ်ႇဢမ်ႇၶူဝ် ၵွပ်ႈပိူဝ်ႈပွၵ်ႈၼႆႉၵမ်းၼႆႉ ႁၼ်ဝႆႉၵူႈၸိူဝ်ႉၵူႈယၢင်ႇ သုၼ်ၽွၵ်ႇ တေႃႇၵႃႈၸၢႆးမွင်ႇဢူး ယူႇတီႈမိူင်းမွၵ်ႇမၢၼ်ႈ မႂ်ႇၶၢဝ်ၶႅၼ်ႇ ငိၼ်းမႅၼ်ႈၶၢဝ်ႇငၢဝ်း ပၢင်သွၼ်လင်ႇၵႃႇ တွၼ်ႈတႃႇပွၵ်ႈၵမ်း 12 ၶျၵ်ႉ ပိူဝ်ႈၵႃႈၼႅတ်ႈသၢၵ်ႈဢမ်ႇမီး သပ်းၶီႇသႅင်ႇၵႄႇ ရူတ်ႉၶိူင်ႈ ဢမ်ႇပိူင်ႈမၢၼ်ႇမၢၼ်ႇ ႁွတ်ႈၼႂ်းပၢင်သွၼ်ပၢင်ဢၢၼ်ႇႁဝ်းၶႃႈ လႆႈဝႃႈၵေႃႉၸၢႆးၸႅတ်ႈသၢင်ႇ ဢမ်ႇႁႂ်ႈႁႃယၢင်ႈဝၢႆးပႅတ်ႈ ၼင်ႇၵႃႈၽိင်ႈထုင်းၸိူဝ်ႉၸၢတ်ႈ ၽႃႇသႃႇသႃႇသၼႃႇ ၵူႈမိူဝ်ႈၵူႈၶႃႈ ႁၵ်ႉၶွတ်ႇပၼ် မျၢတ်ႈမၼ်းၸူမ်းလူႇ ႁႂ်ႈတူဝ်ပူႇ ၵၢၼ်လိၵ်ႈလၢႆး ၵူႈပၢႆးၽွမ်ႉၸႂ်ႁႅင်း ၵူဝ်မူင်ႈမႅင်ယႃႉတဝ်ႈၵဝ်ႇ ၵူဝ်လီၶဝ်ၽိင်ႈဢဝ် ၶဝ်ႈၶမ်ယုမ်ႇ သင်ဝႃႈၵူႈၵေႃႉၵူႈႁဝ်းလူဝ်ႇ ထိင်းပႂ်ႉၽႃႇႁွမ် ပေႁႂ်ႈယွမ်းယွမ်းဢဝ်သုမ်းတႄႉယဝ်ႉ။ ၵမ်းၼႆႉ လၢတ်ႈဢွင်ႇမွၵ်ႇပၢႆး ႁႂ်ႈၶိင်းလႄႈၼၢႆး လႆႈႁၼ်သႅင်ယဝ်ႉ ၼွင်ႉၼႆႉမီးထႅင်ႈလူးၵွၼ်ႇ ၼမ်လွၼ်ႉတူႈတႃႉ ၼႂ်းၵႃႈလိူၼ် 8 2 လွင်ႈလႆႈ 5 ၶမ်ႈၶၢဝ်းၶႃႈ မီးဝႆႉၸဝ်ႈတႃႇၼ သတ်ႉထႃႇတင်းဢဝ် ၸႃႇၵ ၽၵ်းၶဝ်ႈ မေႃႈလိၵ်ႈႁူလူ ၶဝ်ပဵၼ်ၸုမ်းမူႇ ပေႃႈၼုမ်ႇမႄႈၼုမ်ႇ ၼွင်ႉၶေႃတင်းသဵင်ႈ ပတ်းယဵင်ႈငိၼ်းၶၢဝ်ႇ ပႃးၸဵမ်သၢဝ်မၢဝ်ႇၵူႈၵေႃႉ ၽႂ်ၵေႃႈဢမ်ႇၶျေႃႉဢမ်ႇယွၼ်ႇ မေႃသွၼ်မေႃႁူႉ ၵွင်မူးၵုသူဝ်ႇ ၸႂ်လူဝ်ႇတၢင်းမျၢတ်ႈ ၶႂ်ႈပူၼ်ႉၸၢၵ်ႈယၢတ်ႈၶိုမ်းတူင်ႇ ပႃးထႅင်ႈၶိင်းၵၢၼ်သႅင်ထုၼ်းလႄႈ ၼၢႆးငိုၼ်းသွႆႈယွင်ႈၼွင်ၶေႃၶဝ်ၸဝ်ႈ ဢမ်ႇသဝ်းမူတ်းမႂ်ႇ ၶဝ်ႈသၢၼ်သီႇထူင် ယွင်ႈသႂ်ႇၶျႃႉၼွပ်ႈယိုၼ်ႈ ၸေႇတၼႃႇပလဝ မႂ်ႇၸိုၼ်ႈတူဝ်ပူဝ်ႇ ႁႂ်ႈပဵၼ်ၸိူဝ်ႉၽၼ်းမႃးလေႃးပူဝ်ႇ ၵျူဝ်းသၢင်ႈႁႅၼ်းလႃႈ ႁႃလွင်ႈၵတ်းယဵၼ် မွင်းလွတ်ႈၵၢင်လွင်ႈတၢင်းယၢပ်ႇ ၽေးၶဵၼ် ၵွပ်ႈပိူဝ်ႈလူဝ်ႇမွင်းတွင်းတႃ ႁႂ်ႈပေႃးလွႆးၵႃးတၢင်းၼႅင် မႃးထႅင်ႈၸၢႆးဢဢီး မၢၼ်ႇသႅင်လႄႈ ၼၢင်းသူၺ်ႇဢီး ႁိူၼ်းယေးမီးၼႂ်းၼွင်ၶေႃ မီးမေႃႈၸဵၼ်ၸႃး ၸွႆႈမႃးၶဝ်ႈသၢၼ်ယေးထူင် ၸၢႆးတိၼ်မွင်လႄႈ ၼၢင်းၶီး ယူႇမၢၼ်ႈထိုင်လူင်တၢင်းတူၵ်း ၼႆႉၵေႃႈ ၸွႆႈပူၵ်းတႃႇၵၢၼ် ၶဝ်ႈသၢၼ်ယေးထူင် ၼင်ႇၵဝ်ႇၸႅင်ႈၸီး ဢိၵ်ႇလူၺ်ႈ လုင်းမွင်ၵျေႃႇဢူးလႄႈ ၼၢႆးၶိၼ်ႇဢီး တႃႇၸၢင်ႉထူင်ၼိုင်ႈၵမ်းလဵဝ် ၸၢႆးသၢင်ႇထုၼ်းလႄႈ ၼၢင်းၼိၼ်းသီႇ ၼွင်ၶေႃ ၶတ်းယဵဝ်ႈယေးထူင်ဝၢင်းတမ်း မီးထႅင်ႈ ၸၢႆးဢၢႆႈမၢၼ်ႈၶမ်းလႄႈ ၼၢင်းဢွင်ႇယုၼ်ႉ လၵ်းလၵ်းလႅမ်လႅမ် ၸွႆႈထႅမ်ၼိူဝ်ႉၵႆႇၸေႃးၼေႃႇမဝ်လွႆ ၵၢင်ၸႂ်ဝၼ်းၼႂ်ၸီးၸွႆး ႁႂ်ႈပေႃးမူၼ်ႈသိူဝ်းသႃႇၵတ်းယဵၼ် ပဵၼ်ၼင်ႇၸႂ်ဢၢင်ႈဢၼ်ၵျိူၵ်ႈ ၵူႈၸႃႉၵူႈသမ်ႇဢမ်ႇယွမ်း ပိူၼ်ႈမေႃႁူႉၸွမ်းၵျၢမ်ႇပွင်လိူၵ်ႈတႄႉယဝ်ႉ။ သင်ဝႃႈမဵဝ်းလႂ်ပဵင်းၸႂ် ႁဝ်းႁႃးပႃးတင်းၸိူဝ်း တိုၼ်းလီၸူမ်းသိူဝ်းသုတ်းလိူဝ် မီးထႅင်ႈၶိင်းယွတ်ႈငိုၼ်း မူႇၸေႊပွၵ်ႉၼိူဝ် 10000 ယိုၼ်ႈဝၢင်း ၶိင်းမႆႁိူင်းမိူင်းယၢင်း မူႇၸေႊပွၵ်ႉၼိူဝ် 5000 ဢမ်ႇလိူဝ်ဢမ်ႇယွမ်း ပႃးၸွမ်းၸၢႆးဢၢႆႈၶမ်းလႄႈ ၼၢင်းဢီႇပွႆး တႃႇၸၢင်ႉ 300 ၸေႊ ၶိင်းငိုၼ်းသေႃး ၶိင်းယွတ်ႈသႅင်သၢင်ႇပူႇ ၼွင်ၶေႃငႃးထွင် မဝ်ယွပ်ႈမဝ်ယၢၼ်း ဢိၵ်ႇလူၺ်ႈ မေႃလိၵ်ႈၸၢႆးသၢင်ႇၸၢမ်ယုၼ်ႉလႄႈ ၼၢင်းဢီႇၽိၼ်ႇ ဝဵင်းၵဝ်ႇပၢႆၸၢၼ်းသၢၼ်သႂ် ၶတ်းၸႂ်မဝ်လုတ်ႈမဝ်လွႆး လႅင်းပိူဝ်ႈၶွႆးမႃးပၼ် ၶိင်းသႅင်ၶမ်းသွႆႈမွင်လႄႈ ၼၢႆးမႂ်ႇသႅင်ဢုင်ႇၼွင်ၶေႃ ၶတ်းယၢၼ် 100000 ၸိုၼ်ႈသၢၼ်း ၶိင်းယွတ်ႈၶမ်းပၢၼ်းလႄႈ ၼၢႆးသွႆႈငိုၼ်းၶမ်းသႃႇ 100 ၼင်ႇၵဝ်ႇမဝ်ယၢၼ်း ပွင်ၵၢၼ်သူးၵွင်းတႂ်ႈမွင်း ဢပေႃးပဵၼ် လွင်ႈၵတ်းယဵၼ်မိူဝ်းၼႃႈၼွင်ႉလႃႈ တင်းၸုမ်းတင်းၸိူဝ်း ၸူမ်းသိူဝ်းၵမ်ႈႁွင်ႈၵႅမ် ၸွႆႈႁႅင်းထႅမ် ၽႃႇသႃႇလႄႈသႃႇသၼႃႇ ၵႃႈၸိုဝ်ႈထဝ်ႈထဝ်ႈၼုမ်ႇၼုမ်ႇ ယမ်ယုမ်ႇပျူႉၸူႉ မႃးထႅင်ႈလုင်းၸိုၼ်ႈႁွင်ႇသၢင်ႇပူႇလႄႈ ၼၢႆးၶမ်းသွႆႈတွင်းမီး ၼႆႉၵေႃႈ ၸေႊၶႄႇ 10000 ဢမ်ႇၵၢတ်ႇ ၸၢႆးဢၢႆႈပုၼ်ႉ ၼၢင်းၸိင်ႇယုၼ်ႉၼွင်ၶေႃ လႆႈမၢတ်ႈ 5000 တဵင်ႈတၢင်ႇ ႁၼ်ထၢင်ႇတေႃႇၼႃႈ တေႃႇၵႃႇမူႇၸုမ်းပႂ်ႉပႃးတြႃးလႄႈ ၽိင်ႈငႄႈၽႃႇသႃႇၽၢႆႇတႆး ၸေႇတွၼ်ႈမၢၼ်ႈမေႃ ၸူမ်းၸွမ်းၶျေႃႉ 10000 ယိုၼ်ႈသေႃးဝၢင်းမႅင်ႇ ပွင်တႅင်ႇၵမ်ႉၸွႆႈ ဢမ်ႇဝႆႉဢွႆႇမွႆးယွမ်းယွၼ်ႇ လႆႈဝႃႈၼမ်လွၼ်ႉသွၼ်ၶပ်ႉ တွင်ႇၼပ်ႉၸႅၼ်ႇၸီႇၼႃႈထီႇ ပီႈၼွင်ႉပွင်ႁွတ်ႈ ပႅၵ်ႉသၢၼ်ၼပ်ႉဢၢၼ်ႇယဝ်ႉ ဝၢင်းတွတ်ႈ ဢမ်ႇႁႂ်ႈလွတ်ႈမၢၼ်ႇယႃႇၸေႇတၼႃႇ ပွႃးၶိုၼ်ႈသုင်တိူဝ်း ၵိူဝ်းလႆႈထႅမ်ၸဝ်ႈမေႃလိၵ်ႈမေႃထမ်း ၵူႈၶိင်းၵူႈၼၢႆး ၸိူဝ်းလၢႆးမေႃလူၼ်ႉပျေႃႇ မေႃမုင်ႈလမ်းလမ်းတႄႉယဝ်ႉ။ ၼပ်ႉၵွၼ်ႇသွၼ်ၸွမ်း ဢမ်ႇမီးတီႈယုပ်ႈတီႈယွမ်း ၵုမ်ႇတဵမ်ထူၼ်ႈယဝ်ႉ။ ၽႂ်ၵေႃႈဢမ်ႇဝႆႉဢွၼ်ႇဢူၼ်ႈၸူးသွင် မႃးထႅင်ႈၸၢႆးယွတ်ႈငိုၼ်းသဝ်းလႄႈ ၼၢင်းမႆႉငိုၼ်းထုၼ်းဢွင်ႇလႆႈမၢတ်ႈ ယူႇတီႈဢယႃႈ တိုၵ်းလူင်ၽၢႆႇတူၵ်းဢိင်ဢုၼ်ႇ သေၶႄႇပၢင်မုၼ်ၵမ်ႉၸွႆႈ ဢမ်ႇသမ်ႉမွႆႈမွႆႈထူလွၼ်ႉ သမ်ႉပွႆးၸႃႇၵႃႉ ထူဝ်ႇႁူဝ်ၸၢင်ႉထႅင်ႈၵွၼ်ႇလႆႈႁူႉ ဢိၵ်ႇလူၺ်ႈၶိင်းၼၢႆးမွၼ်းသႂ်ၶမ်း မၢၼ်ႈလႅင်း ပိဝ်ႉၸူႉ 16000 သတ်ႉထႃႇ ၸေႇတၼႃႇ ယိူင်းၸူး ပေႃႈမႄႈသြႃႇတင်းသဵင်ႈ ပတ်းၵဵင်ႇၸေးၸုင် ၵႃႈၽူႈမီးၵုင်ႇတႅင်ႁၢင်ႈ ယႂ်ႇၵႂၢင်ႈၼမ်ၼႃႇ ႁႂ်ႈလႆႈၶျၢမ်းသႃႇသိူဝ်းမူၼ်ႈ ၵုမ်ႇထူၼ်ႈတၢင်းလူဝ်ႇ ယႃႇၶူဝ်ယႃႇၵၢတ်ႇ ၼွင်ႉၼႆႉလႆႈမၢတ်ႈၼမ်ၼႅၼ်ႈ ၸၢႆးသႅင်ၸိုၼ်ႈသၢင်ႇသႂ်လႄႈ ၼၢင်းၶမ်းၵႅၼ်ႇၸိုဝ်ႈၸႂ် 30 ယိပ်းႁႂ်ႈထၢင်ႇထၢင်ႇ မႃးဝၢင်းၵမ်ႉၸွႆႈထွၵ်ႈ ယုၵ်ႉယွၵ်ႈတၢင်းၵႂႃႇသႃႇသၼႃႇ မႃးထႅင်ႈႁႅင်းမုၵ်ႉဝႅင် ၸဝ်ႈမေႃလိၵ်ႈတင်းလၢႆ ဢွၼ်ႇယႂ်ႇၸွမ်းၽႂ်ႁၵ်ႉယုမ်ႇမၢတ်ႈ ၶၢတ်ႈၵႃႈၸွမ်းလူဝ်ႇ မျၢတ်ႈၵုသူဝ်ႇ တူဝ်ဢၵျူဝ်းၵူႈမၼ်းၽႂ် ၸႂ်ဢၢင်ႈမွင်းမၢႆ လၢႆးသမ်ႉလႆႈႁၼ် ဢၼ်ပဵၼ်ၶိင်းမွၵ်ႇသႂ် ၸၢမ်ႇထုၼ်းလႄႈ ၼၢႆးမႆၶမ်းလႅင်ၼွင်ၶေႃ ဢေႃႈလႅၼ်လၵ်း ႁူႉၸၵ်းတၢင်းလီ သေသီၸေႃးထၢႆး ၵမ်ႉၸွႆႈ 20000 ၶပ်ႉပၢႆႁၼ်ဢဝ် ဢိၵ်ႇလူၺ်ႈၶိင်းထီးမၢဝ်းလႄႈ ၼၢႆးမႆငိုၼ်းယွင်ႇႁဝ်းၶဝ် လႅင်းၸီး ႁိူၼ်းယေးမိတ်ႈလီ ထိုင်မူႇဝၼ်းၼႂ် ၶဝ်ၸဝ်ႈၶတ်းၸႂ် ၸႄႈၶႄႇပၢၵ်ႇမိုၼ်ႇမဝ်ႇယွမ်း တင်းၼမ်ၸမ်ၵႆ သႅမ်ယႂ်ႇပူႁွမ်း ပႃးၸွမ်း ဢမ်ႇဝၢႆးႁၢႆ သႅၼ်ယိုင်ႈ ၵဝ်လိုင်းမႂ်းလိုင်း မႃးမႅင်ႇႁိုဝ်လွတ်ႈ တွတ်ႈသႂ်ႇယႂ်ႇၼမ်ၵမ်း ၵိုၼ်းၶဝ်ႈငိုၼ်းသုင်လၢႆယိူင်ႈ ႁႂ်ႈပဵၼ်သႃႇၵပႃႇရမီႇသီႇတၢင်း ဢလၢင်းမၢၼ်ႇ ပေႁႂ်ႈမၼ်းလၢၼ်ႉလွႆပိူင်လီ။ ၵၢၼ်ပွင်ၶူဝ်းၶွင် သုၵ်ႈၵွင်းတွင်းႁဵတ်းၸွမ်းယဝ်ႉ ဢမ်ႇမီးတီႈယုပ်ႈတီႈယွမ်းလွႆလေႃႇ မႃးထႅင်ႈၼၢႆးမႆသႅင် မီးၼွင်ၶေႃထုၵ်ႇမၢဝ်း ၸႄႈၶႄႇယေးသၢဝ်းတူဝ်တၢမ် ဢိၵ်ႇလူၺ်ႈၼၢႆးယွတ်ႈၶမ်း သၢမ်ၼွင်ၶေႃ တင်းငိုၼ်းတင်းယေး 100000 သုၼ်ႇၵႄႈဝၢင်းပၼ် မႃးထႅင်ႈၼၢႆးမွၵ်ႇၶမ်းသွႆႈ ၽဵင်းႁဝ်းႁၼ်မဝ်ႇၵၢင် 20000 ၶပ်ႉၶၢင်ပွင်ယဵဝ်ႈ ပႄႇပႅတ်ႈၸႂ်တီႈၸႂ်ၼဵဝ်ၸိၼ်းလီ ၸေးႁေႃၸေးႁိူၼ်းၸေးယေး သူမ်ၸွမ်းတင်းလၢႆ ၸရီးငိုၼ်းတိုၼ်းသၢႆ ႁႂ်ႈပဵၼ်တီႈတွင်းမၢႆ လၢႆးလွင်ႈၵူႈငီႈ ဝၢႆးလိုၼ်းဢဝ်တိုၼ်းႁဵတ်း ပိုၼ်းယၢဝ်းယိုၼ်းဝတ်ႉၶၢဝ်ၵႆ ႁဝ်းဝႃႈသတ်းသႅမ်ယႂ်ႇ တွင်းမၢတ်ႈပီႈပီႈ လႂ်ၵေႃႈပဵၼ်လူၺ်ႈ ပီႈပီႈၼွင်ႉၼွင်ႉ ၼွင်ၶေႃမုၵ်ႉမူႇ ႁူႉၵိၼ်ႁူႉလူႇ ၵူႈၽူႈ လူဝ်ႇသူႈၶဵင်ႇၶႃႈ မီးထႅင်ႈၶိင်းယွၼ်းငိုၼ်းဢၢႆႈသႃႇလႄႈ ၼၢႆးငိုၼ်းသွႆႈၼူၼ်းၶဝ်ၸဝ်ႈ ဢမ်ႇသဝ်းသႂ်သွင် ငႃးထွင်ႇယိုၼ်ႈဢၢပ်ႈ သွၼ်ႉထၢပ်ႈၵုသူဝ်ႇ ၸွမ်းလူဝ်ႇလွင်ႈမျၢတ်ႈ လွတ်ႈလၢတ်ႈလွတ်ႈမွၵ်ႇ သုတ်းၽွၵ်ႇလီယွင်ႈ ၵူႈလွင်ႈတဵမ်ၵုမ်ႇ ၵႃႈၸိုဝ်ႈထဝ်ႈထဝ်ႈၼုမ်ႇၼုမ်ႇ ယမ်ယုမ်ႇၵုမ်ႇထပ်းထႅင်ႈ ဢမ်ႇႁႂ်ႈႁႅင်းထႅမ်ထီႈပႃႇရမီႇ ၼီႈ ငဝ်းလၢင်းသဵၼ်ႈတၢင်း ႁွတ်ႈလိုမ်းသိူဝ်း ၵိူဝ်လႆႈယဵၼ်လီ ၸၢတ်ႈၽီၸၢတ်ႈၵူၼ်း ႁႂ်ႈပေႃးမူၼ်ႈလူၼ်ႉသႃႇ ၺႃးတီႈလီတွၼ်း ယွၼ်းပူၼ်ႉယွၼ်းလွတ်ႈ ယုမ်ႇၽွတ်ႈသႅၼ်ၽီ ၼမ်ယႂ်ႇသႂ်ႇမႃး ၵႃႈႁဝ်းၵႃႈဝႃႈတိုၼ်းၵုမ်ႇ ၸုမ်းၸွႆႈႁဝ်းၸဝ်ႈမေႃလိၵ်ႈတင်းသဵင်ႈၼႆႉ ပတ်းၵဵင်ႇဢွၼ်ႇယႂ်ႇ ႁၼ်သႂ်ႇမဝ်ငၢႆႈ မီးထႅင်ႈၸၢႆးဢၢႆႈ ၼၢင်းၽွင်ဢိၼ်ႇ သွင်ၼွင်ၶေႃ 50 ယိပ်းလူႇ ႁၼ်ယူႇဢမိူဝ်ႈတမ်ႁႅင်း မီးထႅင်ႈၼၢႆးယွတ်ႈငိုၼ်းသၢၼ် 5000 ပႅၵ်ႉသၢၼ်ငိုၼ်းမၢၼ်ႈ မၼ်းထၢၼ်ႈ 200,000 ၼၢႆးၶမ်းလႅင်ၽူင်းယဵၼ် 2000 တီႈၵျႃႉ ႁႂ်ႈပဵၼ်တႃႇၼၵုသူဝ်ႇ တၢင်းလူဝ်ႇၼိပ်ႉပၢၼ်ႇၼ ၸၢင်ႈၸႅတ်ႈ ႁိမ်းၼႅတ်ႈၸႅၼ်ႇၸီႇ ပႅတ်ႈၸႂ်ထီႇ မီးလွင်ႈတၢင်းမေႃ ထဝ်ႈၼုမ်ႇတဵမ်ၵုမ်ႇ ၵုမ်ႇႁွပ်ႇယွင်ႈ ႁူႉလွင်ႈထႅမ်သႂ်ႇ လႆႈၸႂ်ယႂ်ႇ ၸီးၵူႈႁိူၼ်းႁေႃ။ မိူဝ်ႈလိူၼ်လွင်ႈႁူၵ်းၶမ်ႈႁွတ်ႈမႃး သမ်ႉဢၼ်ပွင်ပႃး တင်းမၢၼ်ႇတင်းသူၼ် ဢမ်ႇယိုတ်ႈဢမ်ႇႁူၼ်လႅၼ်လၵ်း ၸႃႇၵႃႉၶဝ်ႈၽၵ်း ဢလီဢၼ်ဝၢၼ် တွၼ်ႈတႃႇပူႇၵျွင်းပူႇၸၢၼ်တင်းၸိူဝ်း တွၼ်ႈတိူဝ်းလိူဝ်ထၼ် ၸႃႇၵႃႉၸဵမ်မၼ်းသပ်းပျႃႇ ၽႃႈၸဵတ်ႉႁူမ်ႈပႃး ႁဝ်းႁႃးၼမ်လႂ် ပဵင်းၸႂ်ၸူမ်းသိူဝ်း ပေႃးလိုမ်းသေတၢင်းမိူဝ်း တႃႇလီၶႂ်ႈသဝ်းယူႇၼွင်ၶေႃ ဢမ်ႇငၢႆႈ ၵွပ်ႈပိူဝ်ႈမႄႈႁၢင်ႈၼၢင်းမၢႆၼႆၵေႃႈ မီးယူႇၼမ်တႄႉႁိုဝ်ဝႃႈ ထူၼ်ႈၵုမ်ႇၸုမ်ႇၸီး ယုမ်ႉၸူးၸရေႇယဝ်ႉ ၸူမ်းယွၵ်ႇၶူဝ်ႁုၼ်ႁႃႈ ႁႃႈ သၢဝ်ၵေႃႈမႃးထႅင်ႈ ၽၵ်းတီႈဝဵင်းမၢဝ်ႇ လွမ်လၵ်းၶဵၼ်ထႃႈ ၵိၼ်ယဝ်ႉႁဝ်းႁူမ်ႈၵၼ်ၵႃႈ ယူႇဝႃႈလႃႈၵေႃႈမီး သဵတ်ႈၸႃႇတေႃႇၵၼ် မိူဝ်ႈမိူဝ်းၼႃႈႁိုဝ်ၼေႃႈ။ ၵမ်းၼႆႉ ၸဝ်ႈတႃႇၼႁဝ်းၶဝ် လႅၼ်ႈဢဝ်လိၵ်ႈၵီႈလၼ်ႇၵၼ် လိူၼ်လွင်ႈ 5 ၶမ်ႈၵၢင်ဝၼ်းသိုဝ်ႈသူင် သမ်ႉႁၼ်ပီႈၼွင်ႉတိုၵ်းလူင် ၸႃႇၵဝၢၼ်ႈၽုၼ်း ငိၼ်းယဝ်ႉၼမ်ႉလၢႆပေႃး ပုၼ်ႈမၼ်းၽႂ် ဢိၵ်ႇလူၺ်ႈၸိူဝ်းၼမ်လႂ် ၸႃႇၵမၢၵ်ႇဢူမ်မၢၵ်ႇဝၢႆႇဝၼ်း ၸဵဝ်းတၼ်ႁၼ်ဢဝ် ၸိူဝ်းၶဝ်ၶိင်းမွၵ်ႇသႂ်ၸၢမ်ထုၼ်းလႄႈ ၼၢႆးမႆၶမ်းလႅင် ၶိင်းယွတ်ႈငိုၼ်းဢၢႆႈသႃႇလႄႈ ၼၢႆးငိုၼ်းသွႆႈၼူၼ်း ၶိင်းမၢၼ်ႇၶမ်းဢၢႆႈလႄႈ ၼၢႆးမႆငိုၼ်းမူၼ်းၽႅဝ်ထွင် ၼၢႆးငိုၼ်းသွႆႈၽွင်တၼ်းၸေး ၶိင်းသႅင်ၶမ်းသွႆႈထုၼ်းၼီး ၼၢႆးသွႆႈၶမ်းထိၼ်ႇၼႄၼၼ်ႉ သေမၼ်းၼၢႆးၶမ်းလႅင်မွင်ၸိင်ႇ ၶိင်းယွတ်ႈငိုၼ်းသၢင်ႇဢၢႆႈလႄႈ ၼၢႆးယွတ်ႈၶမ်းတိင်း ၽွင်ပၢၼ်ယၢမ်းၵိင်ႇ ၽွမ်ႉၸွမ်းထုၵ်ႇငိုၼ်းသေႃး ပေႃးထၢၼ်ႇသၢင်ႇတေႃႇ ၸိူဝ်းၶဝ်ဢဝ်ၸႂ်ပိူင်ထုၼ်း ဝၢၼ်ႈၽုၼ်းတႄႉ ပဵၼ်ပီႈၼွင်ႉတိုင်လူင် ၸႅင်ႈလႅင်းၵူင်ၸႂ်ၸိုၼ်ႈၼီႈလဵဝ်။ သင်ဝႃႈၵူႈၸိူဝ်ႉၵူႈလွင်ႈ လီဢွင်ႇၼမ်ယႂ်ႇ ႁၼ်သႂ်ႇတူဝ်ထၢပ်ႈ ႁဝ်းၸႃႉပိုၼ်ၽၢဝ်ႇ ႁူဝ်မၢဝ်ႇၸၢႆးၵျေႃႇမၢဝ်းလႄႈ ၼၢင်းမျႃႉဢီး 50 ယိပ်းတွတ်ႇ ႁႂ်ႈပဵၼ်တႃႇၼ ဢွၼ်ႁွတ်ႈၼိပ်ႉပၢၼ်ႇ ႁူဝ်မၢဝ်ႇၸၢႆးၵျေႃႇဢီးလႄႈ ၼၢင်းသူၺ်ႇႁၢၼ် 50 ထွၵ်ႈၵမ်း ဢိၵ်ႇသမ်ႉ ၸၢႆးၵျေႃႇဢီးလႄႈ ၼၢင်းဢွင်ႇယဵၼ် ဢိင်သဵၼ်ႇလွင်ႈမျၢတ်ႈ ၸႃႇၵၽႃၸဵတ်း လႆႈမၢတ်ႈပီႇပီႇ မီးထႅင်ႈၸၢႆးယီႈလႅင်လႄႈ ၼၢင်းသူၺ်ႇၵျီႇ တႅၼ်းလူင်သွၼ်ႉထၢပ်ႈ ဢမ်ႇလၢပ်ႈၼမ်ၼႅၼ်ႈ ၸႃႇၵပေႃးပႅၼ်ႇလႆႈၸႅင်ႈ မႃးထႅင်ႈပွင်ပႃႇ ၼႃးယွတ်ႈသႅင်သႃႇၼွင်ၶေႃ 5000 တႃႇၼ ၸၢႆးဢၢႆႈမိၼ်းလႄႈ ၼၢင်းဢုင်းၼွင်ၶေႃ သမ်ႉဢၼ်ၸႃႇၵ ၵွၵ်းၼမ်ႉသပ်းပျႃး တွၼ်ႈတႃႇမုၵ်ႉမူႇႁူဝ်လူႇ လႆႈဢၢပ်ႇၼမ်ႉၼင်ႇဝႃႈ သုၵ်ႈၼႃႈၸႂ်ပျေႃႇ ဢေႃႈ ပႄႉသႅၼ်ၼမ် ယၢမ်းမိူဝ်ႈပၢင်လိၵ်ႈပၢင်ထမ်း ပိူၼ်ႈၸႃႇၵၵူႈလွင်ႈ ႁွပ်ႇယွင်ႈတမ်းမႅင်ႇ ဢေႃႈ ထၢၼ်ႇသီႇၼမ်ဝႆႉယဝ်ႉ။ ထႅင်ႈသႂ်ႇ မႂ်ႇၵဝ်ႇမႂ်ႇဝၢႆး ၵွပ်ႈၶိင်းၵွပ်ႈၼၢႆး ၸိူဝ်းလၢႆမၢၼ်ႈ ဢၼ်ပေႃးထိုင်တီႈ ၽႂ်ၵေႃႈ ပူႇၸီႇသိူဝ်းသႃႇ ၸေႇတၼႃႇသတ်ႉထႃႇၼွင်သၢၼ် မႃးထႅင်ႈတိုင်းလူင်ၽၢႆႇ တူၵ်းတင်းမၢၼ်ႈသၢၼ်လၢၵ်ႈ ၸေႈၶႄႇယေႇပၢၵ်ႇ ဢမ်ႇမွႆႈ ၵမ်ႉၸွႆႈၵူႈငီႈ ဢီႈလူၺ်ႈၼၢႆးဢွတ်ႇၶမ်း ဢီႈသေၵေႃႈ တိုၼ်းတေႃႇၼႃႈဝႆႉဢမ်ႇမီး 21 ၸေႈၶႄႇမႃး ႁႂ်ႈၸိုဝ်ႈၸႂ်ႈသေၶႃႈ။ ပႃးၸဵမ်ၼၢႆးသွႆႈၶမ်း သႃႇၼွင်ၶေႃ လႆႈမၢတ်ႈ 5000 ဢမ်ႇၵႃးၼမ်ယႂ်ႇ ၼၢႆးမႆငိုၼ်း ၸၢမ်သေႃးၼွင်ၶေႃ 2000 တဵင်သႂ်ႇၶပ်ႉပၢႆး ၸၢႆးလႄႈ ၼၢင်းၶမ်းသိုဝ်ႉၼွင်ၶေႃ 100 ၸေႈၶႄႇ ၼၢင်းမျႃႉယဵၼ် ဢမ်ႇမီးယီႈသၢဝ်းလႆႈသႅင် သမ်ႉထႅင်ႈၶိင်းမွၵ်ႇသႅင်သၢမ်လႄႈ ၼၢႆးငိုၼ်းသွႆႈဢွင်ႇယုၼ်ႉၼွင်ၶေႃ 50 ယိပ်းမႅင်ႇ ပွင်တႅင်ႇဢမ်ႇလွတ်ႈ တေႃႇႁွတ်ႈၸၢႆးဢၢႆႈပူႇလႄႈ ၼၢင်းဢွင်ႇဢီးၶဝ်ၵေႃႈ ဢူးသိုဝ်ႉၶွႆးၼင်ႇၵဝ်ႇ ၵူႈၽဝ်ႇမဝ်ငၢႆႈ ၶိင်းယွတ်ႈငိုၼ်းသၢင်ႇဢၢႆႈလႄႈ ၼၢႆးယွတ်ႈၶမ်းတိင်း သႂ်ႇထႅင်ႈ 50 ၸၢႆးဢၢႆႈမိၼ်းလႄႈ ၼၢင်းသူၺ်ႇမိၼ်း ပွင်တႄႇ 50 ယိပ်းတွတ်ႈ မဝ်လွတ်ႈႁၼ်ယူႇ ဢေႇမိၼ်းၶဝ် ပီႈၼွင်ႉတင်းမူႇလႆႈႁူႉ ၸွႆႈၵၼ်ယုၸုပွင်ၶျၢင်ႇ 50 ပႃႇဝၢင်ႇသွၼ်ႉတၢင်ႇထၢပ်ႈ ဢမ်ႇယွၼ်ႇလႄႈဢမ်ႇလၢပ်ႈၵုမ်ၵေႃႈ ၸိူၵ်ႈၸူမ်းယွၵ်ႇၵၢၼ်သၵွင် မၢတ်ႈတွင်းဝႆႉမၼ်းၽႂ် ၸႂ်မၢၼ်ႇပႅၵ်ႉသၢၼ်သတ်းၵုမ်ထူၼ်ႈ ဢမ်ႇဝူၼ်ႉယွမ်းယွၼ်ႇယႂ်ႇတေႃႇဢွၼ်ႇ ဢွၼ်သၢင်ႈၶတ်းၸႂ် ၼိူဝ်ၼႆႉပႆႇထူၼ်ႈပႆႇသီ မႃးထႅင်ႈ ၶိင်းသႅင်ၶမ်းသွႆႈထုၼ်းဢီးလႄႈ ၼၢႆးသွႆႈၶမ်းထိၼ်ႇႁဝ်းၶဝ် ၸေႈၶႄႇ 50 ႁၼ်ႁဝ်းၶဝ်ၵူၼ်း ဢိၵ်ႇလူၺ်ႈႁူဝ်မၢၼ်ႈၼွင်မူၼ်းၽၢႆႇၼိူဝ် ၸေႈၶႄႇပၢၵ်ႇမိုၼ်ႇဢမ်ႇလိူမ်ႈယွမ်း ပႃးၸွမ်းၶိင်းၼၢႆးမၢၼ်ႇသႅင်ယီႈ ၼွင်မူၼ်းၽၢႆႇၼိူဝ်ၶဝ်လႂ် ၸေႈၶႄႇ 50 ၶတ်းၸႂ်ပွင်ပႃး ၶိင်းၼၢႆးၵၢၼ်ၶမ်းယီႈ ၵျူဝ်းၸႃးမႃးပၼ် 20000 ႁဝ်းႁၼ်မဝ်ၵၢင် ၼၢႆးၶမ်းလႅင်ၸိင်ႇတႂ်ႈ 20000 ယိုၼ်ႈဝၢင်းပွင်ဢဵဝ် ၶိင်းၶမ်းသွႆႈပူႇလႄႈ ၼၢႆးမႂ်ၶမ်းထွၼ်း ဢိူဝ်ႇသိုဝ်ႉ ၸေႈၶႄႇၵမ်းလဵဝ်မဝ်လွႆး ၼမ်လၢႆပဵၼ်သၢႆပူႇတွႆႇ ဢမ်ႇၵၢင်လႂ်ၼင်ႇလၢတ်ႈ ၽႂ်ၵေႃႈၸူမ်းယုမ်ႇယမ်မႃးသုတ်းတီႈ ပီႇတိငႃးၽျႃႉ ၸေႇတၼႃႇယွတ်ႈယမ် ၵူႈၶုၼ်ၵူႈၶမ်း ထၢၼ်ႈပေႃးပိုတ်ႇသႂ်ႇၵီႈတႄႉယဝ်ႉ။ တင်းၼမ် ၵႆႇၸမ်မႃး ထုၵ်ႇၼမ်ယဝ်ႉ။ မီးထႅင်ႈ ၶိင်းၼၢႆးသွႆႈၶမ်း ဢၢႆႈပၢင်ၶမ်းၼွင်ၶေႃ သၢမ်ယိင်းငိုၼ်းသေႃးယိၼ်းဝၢင်း ၶပ်ႉၶၢင်းတႅၼ်းတဵင် ၼၢႆးၶမ်းလႅင်ထုၼ်း သွင်ယိင်းမဝ်ယွမ်း ၼၢႆးၶမ်းလႅင်ယွင်ႇ ၽၢႆႇၼိူဝ်ပႃးၸွမ်း သၢဝ်းမုၼ်မီးၼႆႉ ၼၢႆးသွႆႈၶမ်းၵျႃႇ ယၢင်ႇယႂ်ႇပူႇတွႆႇ သိုဝ်ႉၶွႆမႃးပၼ် မႃးထႅမ်ၵိုၵ်းၵႅမ်ပွင်လေႃး ၼၢႆးယွတ်ႈငိုၼ်းသေႃးႁိုဝ်မဝ် သၢဝ်းမုၼ်ႁၼ်ဢဝ်မဝ်ၵၢင်း ၶိင်းမွၵ်ႇၶမ်းသႂ်ဢၢႆႈပူႇလႄႈ ၼၢႆးမႆႇငိုၼ်းလႃႉ ၸိင်ႇလုၵ်ႈလၢင်းတင်းလၢႆ 50 ၸေႈၶႅမ်ႁၢႆလႃးလႃး ႁွမ်ပႃးၶိင်းၼၢႆးၵၢၼ်သႅင်ထုၼ်းဢဝ်ႁၼ် ပၢၵ်ႇမိုၼ်ႇထႅမ်ပၼ်ႁဝ်း ၶိင်းၼၢႆးသွႆႈသႅင်မွင်ၸၢၼ် 50 ပူပဝ်ႇပွင်ၶိုင် လုင်းသွႆႈသႅင်ဢၢႆႈဢွင်ႇလႄႈ ၼၢႆးသွႆႈၶမ်းသၢမ်ဢေး ႁၼ်ထိုင် 50 ၼင်ႇၵႃႈမဝ်လွႆ မၼ်းၽႂ်ၶတ်းၸႂ်ၵွႆး ၵွႆးသီးၸွႆႈလွင်ႈတၢင်းမျၢတ်ႈသၢၼ်သႂ် ထုၵ်ႇဢဝ်ၸဵင်ငိုၼ်းမႂ်ႇမႃးၸွႆႈပႃးဝၢင်း ၶိင်းၼၢႆးယိင်းၸၢႆး ႁႃလၢႆလွတ်ႈၽီၶီ သုၵ်ႈသီႇသီႇၸေႃးၸိၵ်းပိုတ်ႇပၢင် တႅမ်ႈယဝ်ႉ တႅမ်ႈထႅင်ႈ ဢမ်ႇထၢတ်ႇဢမ်ႇႁႅင်းသၵ်းၶိင် ဢဝ်ၵႃႈၸၢႆးယွတ်ႈၵျွင်းသၢင်ႇမွင်လႄႈ ၼၢႆးယွတ်ႈၶမ်းသႅင် ၸိင်ႇၸိုဝ်ႈၸႂ်ႈ 3000 ယိုၼ်ႈႁႂ်ႈမၢၼ်ႇမၢၼ်ႇ လုင်းသႅဝ်းမႃးလႄႈ ၼၢႆးယွတ်ႈၶမ်းပုၼ်ႉ 5000 ၼပ်ႉဢၢၼ်ႇဝၢင်းတွတ်ႈ ၼၢႆးငိုၼ်းသွႆႈထုၼ်းၼမ်လွတ်ႈ 21 ၸေႈၶႄႇ ၼၢႆးမွၵ်ႇၶမ်းသွႆႈသိုဝ်ႉ 30 ပွင်ႇတႄႉထိုင်တီႈ ၶိင်းၼၢႆးသွႆႈငိုၼ်းယီႈ 30 ၼင်ႇၵဝ်ႇ ၸၢႆးလႃႉၵျေႃႇလႄႈ ၼၢင်းတိင်းၶိၼ် ဢမ်ႇလႆႈႁၢမ်းပဝ်ႇ 5000 တဵင်ထပ်း ၼၢႆးမႆႉၶမ်းၸၢမ် ယိုၼ်ႈဢၢပ်ႈသုင်ထွင်ႇ ၶိင်းၵၢၼ်ၶမ်းမွင်လႄႈ ၼၢႆးမႆႉၶမ်းမူၼ်ႇ 50 လႆႈမၢတ်ႈ ဢမ်ႇၵၢတ်ႈဝၢႆႇဝိၼ် ၼၢႆးငိုၼ်းသွႆႈဢိၼ်ႇ 30 ယိပ်းပျႃး ၶိင်းသွႆႈၶမ်းဢၢႆႈထုၼ်း ၸေႈမၢၼ်ႈ 103 ႁူၺ်ႇ လႆႈဝႃႈ ထူးထူးထူၺ်ႇထူၺ်ႇ တူၺ်းသုၼ်ႇမႅၼ်ႈ ပိူၼ်ႈတႆႇတႅၼ်းလၢၼ်ၶႂၢင် တၢင်းသၵွင် ပိူၼ်ႈတွင်းၶဝ်ႈၸႂ်ၸေႃး ပေႃးမမီးတီႈတေဝတ်ႉတေဝၢႆး ဢဝ်ၶဝ်ႈငိုၼ်းယဵၼ်ဝၢင်းၸရၢင်းတၢင်ႇ ပေႃးၶပ်ႉယၢင်ႈပၢႆးဝႆႉ ၽႂ်ၵေႃႈလူဝ်ႇမွင်းတွင်းတႃႉ ႁႂ်ႈပဵၼ်တႃႇၼၸႃႇၵၸႅတ်ႈၸၢင်ႇ မႃးထႅင်ႈၶိင်းၼၢႆးမႆႉသႅင် 50 မႃးဝၢင်းႁဝ်းၶႃႈ တေႃႇၵႃႈၼၢႆးယွတ်ႈၶမ်းဢၢမ်ႇ 1000 ၵျူဝ်းသွင် ၼၢႆးမၢၼ်ႇၶမ်းပီး 1000 မႃးယိုၼ်ႈ ၶိင်းၼၢႆးမွၵ်ႇၶမ်းၸိုၼ်ႈ 50 ၸေႈၶႄႇ ၼၢႆးယွတ်ႈၵျွင်း 3000 ဢမေႇလႆႈၸႅင်ႈ သမ်ႉထႅင်ႈၼၢႆးမႆႉငိုၼ်း ၼၢႆးမႆႉငိုၼ်းၶမ်း 3000 ၼင်ႇၵဝ်ႇ ၶိင်းၼၢႆးသွႆႈၸိုၼ်ႈတႂ်ႈ ဢမ်ႇလႆႈႁၢမ်းပဝ်ႇ ယေႇသၢဝ်းလႆႈႁူႉ ၼၢႆးငိုၼ်းသွႆႈဢွင်ႇပျူႇၸု 25 ၸေႈၶႄႇ ၸၢႆးထုၼ်းလႄႈ ၼၢင်းထႃးမေႇမဝ်လွတ်ႈ 30 ယိပ်းတွတ်ႈပၼ်မႅင်ႇ ၶိင်းၼၢႆးမႆႉငိုၼ်းပၢၼ်း ပွင်ႇတႅင်ႇ 50 မဝ်ၵၢတ်ႈ ၸၢႆးဢၢႆႈဢေးလႄႈ ၼၢင်းဢွင်ႇမၢတ်ႈ 30 ၸေႈၶႄႇ ၸၢႆးဢၢႆႈၸိင်ႇလႄႈ ၼၢင်းလႃႉၶိၼ် သုင်သေႇၸေႈၸေႈ ဢိၵ်ႇလူၺ်ႈၼၢင်းဢေႇထေး 21 ပႃး ပႃးဝၢင်း ၼၢႆးသွႆႈၶမ်းဢွင်ႇၺႃႉ 30 ႁၼ်ထၢင်ႇတေႃႇၼႃႈ ဢဝ်ၵႃႈ ၸၢႆးၵၢၼ်ၶမ်းၸူဝ်ႈတိၼ်လႄႈ ၼၢင်းမွၵ်ႇၶမ်းသွႆႈသိုဝ်ႉ 30 ၼပ်ႉဢၢၼ်ႇ ၼၢႆးၶမ်းလႅင် ၵျွင်းမႄႈၼွင်ၶေႃ 30 ဢမၢၼ်ႇသိုဝ်ႈၸႂ်ႈ ၸၢႆးဢၢႆႈလူၼ်းလႄႈ ၼၢင်းၸိင်ႇ ယိုၼ်ႈႁႃႈငႃးထွင် ၸၢႆးၵၢၼ်သႅင်ဢေႇၸၢႆးလႄႈ ၼၢင်းၸိင်ႇၵျူဝ်းသွင် ဝူးသႅၼ်ႇ ၼၢႆးမႆႉငိုၼ်းၸၢမ်သေႃး တၵ်းမႅၼ်ႈ 2000 တဵင်သႂ် ၸၢႆးဢၢႆႈၸၢႆးလႄႈ ၼၢင်းၶမ်းသိုဝ်ႉ ၸွမ်းၽႂ်ပၢၵ်ႇမိုၼ်ႇ ၶတ်းၸိုၼ်ႈယိုၼ်ႈမႅင်ႇၶျႃႉ ၼွပ်ႈႁႂ်ႈၸိုဝ်ႈၸႂ်ႈထၢင်ႇထၢင်ႇ ၼပ်ႉပွင်ဝၢင်းၶၢင်ႈၶပ်ႉသႅမ်ယႂ်ႇ မီးထႅင်ႈၼၢႆးယွတ်ႈၶမ်းဢီႈ ပႅတ်ႈၸႂ်ထီႇ 21 မီးၼႆ ပႃးထႅင်ႈၼၢႆးယွတ်ႈၶမ်းသႃႇ 5000 ၸေႇတၼႃႇ ပႃးသဵင်ႈသေ ၵူႈႁိူၼ်းၵူႈယေး သဵင်ႈၸမ်ၵႆ ဢိၵ်ႇလူၺ်ႈၼၢင်းမျႃႉယဵၼ် လႆႈမၢတ်ႈလႆႈတွင်း 21 ႁူမ်ႈပွင်ႁဝ်းႁၼ် လုင်းသွႆႈငိုၼ်းပူႇလႄႈ ၼၢႆးၶမ်းသွႆႈသူၺ်ႇသႃႇ တိုင်းလူင်ၽၢႆႇတူၵ်း ၶတ်းယၼ် 3000 မဝ်ၵၢင်း ၸၢႆးသၢင်ႇထုၼ်းလႄႈ ၼၢင်းၼိၼ်းသီႇ 50 ယိုၼ်ႈဝၢင်းပွင်ၶိုင် ၶိင်းၼၢႆးမွၵ်ႇသွႆႈသၢင်ႇယီႈ သုင်သေႁၼ်ထိုင်သၢင်ႇလၢင်း ၼၢႆးသွႆႈငိုၼ်းသူၺ်ႇၸိင်ႇ ၶပ်ႉၶၢင်တႅၼ်းတဵင် ငိုၼ်းမၢၼ်ႈ 2000 ၼမ်ႉၵတ်းသွင်ပုင် တႃႇတၵ်းတိုဝ်းသုင်မၼ်း ၽႂ်မဵဝ်းလႂ်မႃးသေ ဢိၵ်ႇလူၺ်ႈၸၢႆးသၢင်ႇၵျေႃႇ မေႃလိၵ်ႈၸရီႇလႄႈ ၼၢင်းသဵင်ဢမ်ႇတွပ်ႇဢမ်ႇထဵင် ၸွႆႈထႅမ်ၸဵတ်းႁဵင်မဝ်ႇလွႆ သမ်ႉပွႆႇႁေႃးတြႃး သဵင်လီသဵင်ဝၢၼ် ၼၢႆးလွႆမွၵ်ႇၶမ်းသွႆႈလႄႈ လုၵ်ႈၸၢႆး ၸၢႆးဢလႅင်း သူၶၢၼ်ဝႃႈမႃး ၸႃႇၵၽႃႇၸဵတ်းၶမ်ႈဝႃႈ ႁဝ်းႁၼ် ပဵၼ်ဢၼ်ပဵင်းၸႂ်ပဵင်းၶေႃး ဢိၵ်ႇလူၺ်ႈႁူဝ်မႃႈၼွင် ၶေႃပွင်လေႃး တင်းမၢၼ်ႈတင်းသူၼ် ပၢၵ်ႇမိုၼ်ႇသီႇၶဵမ် ယိုတ်းတမူၼ်ပႃးၸီး ၸၢႆးဢၢႆႈသႃႇယုၼ်းလႄႈ ၼၢင်းထီး တင်းႁိူၼ်းတင်းယေး 50 မိုၼ်ႇ မီးၼႂ်းထၢင်ႇၸႅင်ႈ မီးထႅင်ႈၼၢႆးမွၵ်ႇၶမ်းသွႆႈလႃႉယဵၼ်ၶဝ်ၸဝ်ႈ လီထွင်ႇပွင်ႇၸႂ်ယိုၼ်းသူး ဢထူႇဢမ်ႇလမ်သဝ်း ႁႂ်ႈပဵၼ်ၵုသူဝ်ႇပူၼ်ႉၼွင်ႉ မႃးတွင်းသႂ်ႇၸႂ်ၶဝ်လီ။ ယေးသမ်ႉ မိူဝ်ႈလိူၼ်ပႅတ်ႇသွင် လွင်ႈလႆႈ 7 ၶမ်ႈ 7 ဝၼ်း ႁၼ်ဢဝ် ဢမ်ႇၸႂ်ႈမၢင်မဝ်တိုၼ်းၼၵ်း မီးဝႆႉၸဝ်ႈၽူႈတႃႇၼ ၸႃႇၵ ၶဝ်ႈၽၵ်းဢၼ်လီဢၼ်ဝၢၼ် ဢမ်ႇၽၢတ်ႇဢမ်ႇယၢၼ်လႃးလႃး ၼၢႆးသွႆႈၶမ်းထုၼ်းၵျႃႇ ဝႃႈမႃးၸဵမ်ၵႆ ဢိၵ်ႇလူၺ်ႈသႅမ်ယႂ်ႇသွၼ်ပၢႆး လုၵ်ႈဢၢႆႈလုၵ်ႈၸၢႆးတင်းၼမ် တဵမ်တမ်ၶဝ်ၵူၼ်း ဢဝ်ၵႃႈလုၵ်ႈၸၢႆး ၸၢႆးဢၢႆႈမူႇလႄႈ ၼၢင်းၼူၼ်းၵူၼ်းလီ ပႃးၸဵမ်ၸၢႆးယီႈ ဢမ်ႇလႆႈငိၼ်းၶီသင်မဵဝ်း တွၼ်းတူဝ်သုၵ်ႈမၢၼ်ႇ ဢိၵ်ႇလူၺ်ႈဢေႇလၢၼ်ႇ ၸၢႆးသႅင်ႁႃလႅင်းၸီး တင်းႁေႃတင်းႁိူၼ်းတင်းယေး ဢၼ်ယၢၼ်သႅၼ်ၽၢၼ်ယူႇၽီ ပွင်မႄးသဵၼ်ႈတၢင်းပႆ မုင်ႈတူၺ်းၵႆၶၢဝ်းၸူးၼွင်လႃႇ မီးငိုၼ်းမီးၶမ်းၵမ်း ၵမ်းသမ်ႉပေႃးလႆႈတၢၼ်းပွင် ၸိူၵ်ႈၸူမ်းသူင်ႇတႃႇၼ ၸႃႇၵသတ်ႉထႃႇ ပူႇလိူဝ်ၼိူဝ်ၼႆႉ ႁၼ်ဝႆႉလႅင်ပွင်ႇ ၶိင်းၼၢႆးသူၺ်ႇၵျွင်းသၢင်ႇမွင်ႇ 3000 ၵမ်ႉၸွႆႈ ၼၢႆးယွတ်ႈၶမ်းထွၼ်း ဢမ်ႇသမ်ႉမွႆႈမွႆႈ 21 ၸေႈၶေႇ ၸၢႆးယွတ်ႈသႅင်ၸၢမ်ႇယီႈလႄႈ ၼၢင်းဢွင်ႇတိင်း ဢမ်ႇဝေႇ 5000 တဵင်ထၢပ်ႈ ၼၢႆးမွၵ်ႇၶမ်းသွႆႈၶမ်း ယိုၼ်ႈဢၢပ်ႈသုင်ထွင်ႇ ၸၢႆးသူၺ်ႇၵျွင်းၶမ်းပူႇလႄႈ ၼၢင်းၸိင်ႇၵျူဝ်း 250 လႆႈႁူႉ လုင်းမၢၼ်ႇၵျွင်းဢွင်ႇပူႇလႄႈ ၼၢႆးမႆႉၶမ်းလႃႉယွင်ႇ 30 မႃးသူင်ႇပၼ်ႁႂ်ႈ ၸိုဝ်ႈၸႂ်ႈသေၶႃႈ။ ငိၼ်းဝႃႈ ၶိင်းသွႆႈၶမ်းသႂ်သၢႆးၶၢဝ် ၵႂႃႇတုင်းၸေႇတၼႃႇ ၼွင်ႉပီႈတမ်ႈတီႈ ၼွင်မူႇသၢႆးၶၢဝ်ၵူႈၽဝ်ႇ လႆႈၽိုၼ်းဝႃးၼိုင်ႈ ၼင်ႇၵဝ်ႇတႄႉၼင်ႇလၢတ်ႈ ယုမ်ႇမၢတ်ႈမၢၼ်ႇယႃႇ ၶွၼ်ႇၼမ်ၼႃႇ မႃးၸွႆႈႁဝ်းၵူႈဝၼ်းၶိုၼ်း ၵူႈၸိူဝ်ႉၵူႈသႅၼ်း ဢၢင်ႈယၼ်ၵုမ်ႇ ၸဵမ်ၶဝ်ႈၸဵမ်ငိုၼ်း ပႃးလူၼ်ႉၵွင်ၽိုၼ်း ၶပ်ႉတီႈၸီႇသွၼ် ဢမ်ႇယွၼ်းၵေႃႈတိုၼ်းထႅင်ႈယဝ်ႉ ဢမ်ႇထၢတ်ႇဢမ်ႇႁႅင်းမႃးသူင်ႇ ၸၢႆးသၢင်ႇမိၼ်းလႄႈ ၼၢင်းထႃးယွင်ႇ 50 လႆႈႁူႉ ၼၢင်းၵီႇပိဝ်ၸူႉပွင်တႄႇ ၸၢႆးၶမ်းလႅင်မွင်ႇ ၸၢႆးလႄႈၼၢင်းမေႇ 50 ဢမ်ႇၵၢတ်ႇ လွင်ႈမျၢတ်ႈဢိင်သဵၼ်ႇ ၼၢႆးၶမ်းလႅင်ယဵၼ် 5000 လႆႈၸႅင်ႈ သမ်ႉထႅင်ႈၼၢႆးၶမ်းသွႆႈထုၼ်းၵျႃႇ 50 သတ်ႉထႃႇပွင်ၵီႈ ဢီႇလူၺ်ႈၸၢႆးယီႈ 50 ၼင်ႇၵဝ်ႇ သၢင်ႇဢၢႆႈသူၺ်ႇ ဢမ်ႇလႆႈႁၢမ်ပဝ်ႇ 21 ၼၢႆးမႆၶမ်းလႃႉ ပွင်ပိုင်ႈတႃႇသေႇ 20000 သေၶီမႃးႁႂ်ႈ ၼၢႆးမႆသႅင်ထုၼ်း ယေးသၢဝ်းၸိုဝ်ႈၸႂ်ႈမၢၼ်ႇယႃႇ ၼၢႆးမႆၶမ်းသႃႇ ၼွင်မူၼ်းၵူၼ်းႁူႉ 30 ၵွင်မူးၵုသူဝ်ႇ ၼၢႆးၶမ်းလႅင်ဢွင်ႇၽဵင်း 21 ဢမ်ႇယွမ်းဢမ်ႇပူဝ်ႇ ပူႇသူင်ႇယိုၼ်ႈ ၸေႇတၼႃႇသတ်ႉထႃႇ သၢၼ်ႇသၢင်ႇၸိုၼ်ႈ ဢမ်ႇတိုၼ်းတွၼ်းသႃႇ ႁူမ်ႈပွင်ပႃး ပႃးသဵင်မၼ်း ၽႂ်ၸႂ်ၵျူဝ်းၸူမ်းသူင်ႇ ၵူႈၵေႃႉၵူႈၵူၼ်း လေႃးသူၼ်သေႃး ပေႃးၶပ်ႉပၢႆးမႃးဝႆႉပူင် သုပ်ႇၼိုင်ႈယဝ်ႉ သုပ်ႇၼိုင်ႈ ဢမ်ႇလွတ်ႈဢမ်ႇၵၢင်ႉ ႁဝ်းမႃးတႅမ်ႈၼႄ ၸရၢင်းၶၢင်းယႂ်ႇ ၸမ်ၵႆပူပဝ်ႇ ၵေႃႉႁူဝ်ပေႃးမဝ်းပဵၼ်ပၢၼ် ၵဝ်သမႂ်သႂ် ဢမ်ႇၽၢတ်ႇဢမ်ႇယၢၼ် တိုၼ်းမီး ၸၢႆးသွႆႈႁွင်ႇပီႈၼၢင်းသႅင် ၵိုၵ်းၽႅင် 50 ယိပ်းတၢၼ်း ၶိင်းၼၢႆးၶမ်းသွႆႈဢွင်ႇပၢၼ်း 50 ယိပ်းပၼ် ၶိင်းယွတ်ႈၶမ်း ၶမ်းဢၢႆႈလႄႈ ၼၢႆးသွႆႈသႅင်ၸူဝ်းပၢၼ်ႇ 21 မီးၼၼ်ႉ မဝ်ႇလွႆပူတွႆႇၵႆၸမ် ၼၢႆးၶမ်းလႅင်ၸိင်ႇ ယုမ်ႇယမ် 30 ယိပ်းၸူး ၼၢႆးသွႆႈငိုၼ်း ငိုၼ်းၸိင်ႇ 30 ပွင်ပူမႃးပၼ် ၸၢႆးၵျေႃႇလႃႉလႄႈ ၼၢင်းသႅင်သူၺ်ႇ 50 ၶတ်းယၼ်ၼမ်ယုပ်ႈဢမ်ႇယွမ်း ၼၢႆးၶမ်းလႅင်မွင်ႇၸိင်ႇ ၸၢႆးသၢင်ႇဢၢႆႈပူ မႄႈလုၵ်ႈပႃးၸွမ်းတႅၼ်းတဵင် 5000 တိုၼ်းမီး ၸၢႆးၵျွင်းသႅင်ပီႈ 10000 ၵမ်းလဵဝ် ၶိင်းမွၵ်ႇၶမ်းသႂ်လႄႈ ၼၢႆးၶမ်းလႅင်ၶမ်းၸိင်ႇ 50 ၸေႈၶဵဝ်ယိုၼ်ႈမႃး ၼၢႆးမႆၶမ်းလိုၼ်းပွင်ပႃး 2000 ၶိင်းမၢၼ်ႇငိုၼ်းသၢမ်ၵျေႃႇ ၼၢႆးသွႆႈၶမ်း ၶမ်းသႃႇ တႅၼ်းတိင်ႇၸမ်သိပ်း ၵမ်ႉၸွႆႈ 50 ႁၼ်ဢဝ် ၶိင်းယွတ်ႈၵျွင်းလၢဝ်းသီႇလႄႈ ၼၢႆးမႆႉၶမ်း သိုဝ်ႉဢဝ်ၶဝ်ႈၸေႈၶႄႇယေးသၢဝ်း ၸၢႆးသၢင်ႇယီႈၼုမ်ႇလႄႈ ၼၢင်းသူၺ်ႇပုၼ်ႉ ယူႇတီႈၼွင်ၶေႃထုင်ႉမၢဝ်း တင်းႁိုင်တင်းယၢဝ်း ပျေႃႇသိူဝ်းသုင် သႃႇၵႃႉ ၼမ်ႉမၢၵ်ႇလၢၵ်ႇသၢၼ်း မႅၼ်ႈၸၢင်ႈဢၼ်ၼမ်ႉၶီႈမႆႈ မိူၼ်ၼင်ႇၼႂ်ၵႆႈ ႁဝ်းလႆႈႁၼ်သႅင်ႁိုဝ်လွတ်ႈ ပႅၵ်ႉမႂ်ႇၼဵပ်ႇသႂ်ႇဢမ်ႇယွမ်း ႁူမ်ႈႁွမ်းၽွမ်ႉဢူမ်ၸုတ်ႇ သဵင်ထၢၼ်ႇမေႃးဝႃႈ ၸရွတ်ႈ ၸရွတ်ႈတႄႉယဝ်ႉ။ ၸူမ်းသိူဝ်းတိုဝ်းတွၼ်း တႃႇၼွၼ်းထၢၼ်ႇပေႃးႁၢႆယဝ်ႉ ၼမ်လၢႆႁဝ်းဢႃႇပႃးတင်းၸုမ်းၼႆႉ ၸုလုမ်းပဵၼ်ထႅဝ် ၸွင်ႇမႃးၽႅဝ်ၼွင်ၶေႃ 4 မိူဝ်ႈ 5 ဝၼ်း ၽႂ်မၼ်းပဵင်းၸႂ် မဵဝ်းလႂ်မဝ်ယွပ်ႇမဝ်ယၢၼ် ထၢၼ်ႇပေႃးယူႇလီပီသၢၼ်ၵတ်းယဵၼ် ၼွင်ႉၼႆႉလႆႈႁၼ်ဢၼ်ပဵၼ် ၶိင်းသွႆႈၶမ်းၸိုၼ်ႈထုၼ်း ၸွႆႈထႅမ် 30 ယိပ်းယႃး ၵျူဝ်းၸႃးမႃးပၼ် လၢႆဢၼ်ၸေးၼီး ၼွင်ႉၼႆႉၸဝ်ႈတႃႇၼ ၸွင်ႇထီးႁၼ်ဢဝ် ၼၢႆးသွႆႈငိုၼ်းၸိင်ႇ ၼွင်ႉမႃးဢဝ်ၶဝ်တင်းတင်းယေး ၸၢႆးထုၼ်းမိၼ်းလႄႈ ၼၢင်းဢီႇမူၺ် ၸႅင်ႈသီးၸုမ်းၵေႃႈ တေလူၺ်ႈၸၢႆးဢၢႆႈလႅင်း ၼွင်ၶေႃၸေးတၼ်း မႃးထႅင်ႈၸဝ်ႈတႃႇၼၸႃႇၵ ဝၢႆးဝၼ်း လႆႈပွၵ်ႇလႆႈၵိၼ် ဢၼ်ပဵၼ် ထူဝ်ႇလိၼ် လႆႈမႃးလႆႈတွင်း ၼၢႆးမႆႉၶမ်းမူၼ်ႇ ၼၢႆးသွႆႈၶမ်းဢွင်ႇမျႃႉ ၼၢႆးယွတ်ႈသႅင်သႃႇ လုမ်းလွင်းပွင်ၵၼ် ၼၢႆးၶမ်းလႅင်မွင်ၸိင်ႇ ၼၢႆးၶမ်းလႅင်ၽူင်းယဵၼ် ၼၢႆးသွႆႈၶမ်းထိၼ် မီးၼၼ်ႉမဝ်ႇၵၢင်း ၼၢႆးမႆႉၶမ်းလႅင် ၼၢႆးသွႆႈငိုၼ်းၶမ်းသႃႇ ၼၢႆးငိုၼ်းသွႆႈဢွင်ႇသႃႇ ၶိုပ်ႈၶၢင်ယၢင်ႇယႂ်ႇ ၼၢႆးမွၵ်ႇၶမ်းသွႆႈတွင်းမီႇ ၼၢႆးမႆႉသႅင်ဢုင်ႇ ၼၢႆးသွႆႈငိုၼ်းထုၼ်းမီးၼႆပႃးၸွမ်း ၼၢင်းထုၼ်းဢွင်ႇ ၼၢႆးငိုၼ်းသွႆႈၽွင် ၼၢႆးမႆႉငိုၼ်းမူၼ်း ၶူၼ်းၸွမ်းႁိုဝ်ႁၢႆ ၼၢႆးယွတ်ႈၶမ်းတိင်း ၼၢႆးငိုၼ်းသွႆႈၼူၼ်း မွင်မၢႆတၢင်းမိုဝ်း တႂ်ႈၵိူဝ်ၸႄႈဝဵင်းႁူင် ပိူၼ်ႈၸူမ်းသူင်ၵၢၼ်သူႇတေႃႇၼွႆႇ ၸွႆႈၸွႆႈမွင်းတွင်းတႃဝၼ်း ၵႃႈပေႃးလႆႈၵတ်းယဵၼ် လွတ်ႈၽေးၶဵၼ်တႂ်ႈမုင်ႈယီႈယွႆႈ။ ၽႂ်ၵေႃႈ ၶႂ်ႈပဵၼ်ပုင်ႇၺႃႇၽႃႇၵီႇ ပႃႇရမီႇမျၢတ်ႈထွတ်ႈ ၸိုၼ်ႈပွၼ်ႈမူတ်းမႂ်ႇ သမ်ႉတႅင်ႇဢမျႃးၼွင်ၶေႃ ၸူမ်းၽႂ်ၸႃႇၵႃႉ ထႅင်ႈၽၢင်ၵျႃႉၼႃႉဝၢၼ်လၢၵ်ႇ မႅၼ်ႈသူပ်းမႅၼ်ႈပၢၵ်ႇၵူႈၵေႃႉ ဢမ်ႇၶျေႃႉၼင်ႇၵဝ်ႇ ပွၵ်ႈၼႆႉၵမ်းၼႆႉ တိုဝ်းသေၵူႈၽဝ်ႇႁဝ်း တႄႇႁဝ်းတင်ႈ ဢမ်ႇဝႃႈတီႈၼွၼ်းတီႈၼင်ႈ တီႈၵိၼ်တီႈယူႇ ပုၼ်ႈတႃႇႁူဝ်လူႇၼွင်ယိုင်ႈ ဢိင်ပိုင်ႈၵူၼ်းထဝ်ႈငဝ်းမႃးၼမ်မေႇ ဢဝ်ၵႃႈပူႇၵႄႇၸၢႆးၵျွင်းသႅင်ပီးမီးဝႆႉ မၼ်းၸဝ်ႈၶႂ်ႈၵႆႉၼူသေႃး ဢိၵ်ႇလူၺ်ႈၶိင်းသွႆႈႁိူင်းသြႃႇတိုင်လူင်လႄႈ မေႃလိၵ်ႈၸၢႆးသၢင်ႇၵျေႃႇသေၵေႃႈ လႅၼ်ႈလေႃႇလၢႆပွင်လၢႆၽဝ်ႇ ဢမ်ႇလႆႈသဝ်းပဝ်ႇၵိုတ်းယၢတ်ႈ ၵမ်းၵမ်းမႃးလၢတ်ႈပွင်ႇၶၢဝ်ႇ ဢိၵ်ႇလူၺ်ႈႁူဝ်ပေႃႈႁူဝ်မၢဝ်ႇထူၼ်ႈသီး ၸၢႆးၼေႃႇမၢဝ်းလႄႈ ၸၢႆးၵျေႃႇဢီး သႅင်ပွင်ထူႇထွင်ႇ ၸီႉၵူႈယိူင်ႈ ႁၢင်ႈၶိူင်ႈၽိူၼ်ၶဝ်ႈၽၵ်းၵွၼ်း တၵ်းတေႃႇမဝ်ႇလပ်းမဝ်ႇထွႆ တမ်ၶပ်ႉယင်ပၢႆး ႁႅၼ်းပုၼ်ႈဢဝ်ၸဝ်ႈမေႃလိၵ်ႈလၢႆ ၼင်ႈၵိၼ်ဝႅင်း ပေႃႈၼုမ်ႇမႄႈၼုမ်ႇ ယမ်ယုမ်ႇၽွမ်ႉလႄႈ မႃးလွတ်ႈလၢတ်ႈသူပ်းပၢဝ်ႇ ႁူမ်ႈသၢဝ်မၢဝ်ႇ တိုၼ်းၽွမ်ႉဢဵၼ်ႁႅင်း မေႃႁၵ်ႉပႅင်း ဝေႇယႃႇဝိတ်ႉၸႃႇ ၵုသူဝ်ႇမၢၼ်ႇ ၵၢၼ်သၵွင်မၢတ်ႈတွင်း မေႃပၼ်ႁူပ်ႉပၼ်ၸိုမ်း ပဵၼ်တီႈႁဝ်းၸရီး ဢွၼ်ႇတေႃႇယႂ်ႇ တႂ်ႈလႆႈယိင်ႈၵိူဝ်း ၶိုၼ်းပွၵ်ႈမိူဝ်းၵေႃႈ တိုၼ်းတေႃႇႁိုဝ် ၵႃႈၼႆႉယဝ်ႉ ယွတ်ႈၶွတ်ႇၸုင်ပုင်ႇၼီႇ ၵႃႈမီးၵဝ်တႅမ်ႈၼႄလၢတ်ႈယဝ်ႉ ပၢင်ဢလင်ႇၵႃႇ ႁူဝ်ဝႃႈၶႃႈယၢမ်း ၶပ်ႉတၢမ်းႁွတ်ႈပၢႆသၢတ်ႈၼႆႉ ဢမ်ႇၵႃႈလွႆလၢၼ်ႇ ဢမ်ႇၸႂ်ႈတၢၼ်ႇတၢၼ်ႇဢိၼ်းဢီႈ လႆႈဝႃႈလုၵ်ႉတီႈႁူဝ်ပဝ်ႈ ငဝ်ႈၸုမ်းမုၵ်ႉမူႇႁၼ်ယူႇတေႃႇၼႃႈ ဢဝ်ၵႃႈၶိင်းယွတ်ႈသႂ် တိုင်လူင်ဝၼ်းဢွၵ်ႇ ၶိင်းသၢင်ႇငုင်းမၢၼ်ႇ သွၼ်လၢတ်ႈမွၵ်ႇၶပ်ႉၶၢင် ၶိင်းသူၺ်ႇၵျွင်းသႂ်ႇ ၼွင်ယၢင်းသႅင်ပၢင် ၶိင်းသွႆႈငိုၼ်းသၢင်ႇဢေႃး ၼွင်ဢၢင်ႇဢမ်ႇလွတ်ႈ တေႃႇၶိင်းၵျွင်းသႂ် သၢင်ႇၵမ်ႇတႃႇပီႇတီႇဢူႇ ၶိင်းသွႆႈႁိူင်းသြႃႇ တိုင်လူင်ၽၢႆႇတူၵ်း ၶဝ်ႈပႃးၸုမ်းမူႇဢမ်ႇႁၢင်ႉ ၶိင်းၵၢၼ်ၶမ်းသၢင်ႇ ဢီႇတႃႇၸၢင်ႉပႃႇဝၢင်ႇ လႆႈဢုပ်ႇလႆႈၵုမ်းတိူင်ပၢင် ၸႃႉတႄႉငဝ်ႈ လႆႈဝႃႈ ၼႃႇယၵ ၶီႇပဝ်ႇ ၵူႈၸဝ်ႈ ၸဝ်ႈဢမ်ႇပွႆႇ ငိုၼ်းသၢႆၼွႆႉ ၶိူဝ်းလိၵ်ႈလၢႆး ၵူႈပၢႆးႁႂ်ႈပေႃးၵျႃႉသေဢွၼ် မွၼ်ႇထႅင်ႈယင်းႁၵ်ႉပႅင်း ၶမ်ႈဝၼ်းၼႂ် ၽႃႇသႃႇသႃႇသၼႃႇၼႆႉ လမ်ႇလွင်ႈ လူဝ်ႇယွင်ႈႁွင်ႉႁၢပ်ႇ ၶႂ်ႈယၢပ်ႇယၢပ်ႇ ဢွၼ်ပႂ်ႉပႃးၵူႈမၼ်းၽႂ်။ ယႃႇသမ်ႉ မိူဝ်ႈၼႆႉ လိူၼ် 8 2 လွင်ႈလႆႈ 7 ၶမ်ႈ 7 ဝၼ်း ၽႂ်မၼ်းၼႃႇ ဝႆႉမေႃမေႃမၢင်မၢင် ႁႂ်ႈပဵၼ်ဝၼ်းဢၼ်သိမ်းပၢင်သိမ်းပွႆး ဢမ်ႇလုတ်ႈဢမ်ႇလွႆး ဢမ်ႇယၢၼ် တွၼ်ႈတႃႇၵၢင်ၶမ်ႈၶၢဝ်ပၢၼ် တိုၼ်းလီသိူဝ်းၸူမ်း ဢမျႃးၼွင်ၶေႃး တႃႇၼ ၸႃႇၵ ၶဝ်ႈမုၼ်းၼမ်ႉၼူမ်းႁဝ်းႁၼ် ဢိၵ်ႇသမ်ႉ လုင်းၵျေႃႇဢီးလႄႈ ၼၢင်းဢွင်ႇယဵၼ် သူၺ်ႇသၢၼ်ႇဢဵင်ႇ ၼၢင်းဢီးယဵၼ် ဢူးယီႇမွင်ႇ 60 ၶတ်းယၼ်ၵျူဝ်းႁႅၼ်း ၼင်ႇၵႃႈသူၸဝ်ႈ တႃႇၼ ၸႃႇၵ ဝေႇယႃႇဝိတ်ႉၸ ၸီးသႅၼ်းပွင်ၶိုင် ၼမ်ႉၼဵင်ႈၼမ်ႉမႆႈ တမ်ထိုင်ဝၢင်းထူဝ်း ဢၵျူဝ်းမီးၼမ်ႉတဵမ် တမ်ၼွင်းၶိုၼ်း ဝၼ်းၶိုၼ်းလီပဵၼ် ႁႂ်ႈလႆႈၵတ်းယဵၼ်ဢီးၶျၢမ်း မၼ်းၽႂ်ၵတ်းၸႂ်သိူဝ်းသၢၼ်း ႁႂ်ႈလႆႈၸဵဝ်းပဵၼ်သထေးလၢဝ်ပၢၼ်ၶႃႈ ဝၼ်းၼႆႉ ၸႂ်မၢၼ်ႇဢၢၼ်ႇလွင်ႈ ၵႃႈႁဝ်းမုင်ႈမွင်းၵုမ်ႇတဵမ်ထူၼ်ႈ မူၼ်ႈၵျေႃႇပျေႃႇယဝ်ႉ လွတ်ႈမဝ်းယၢပ်ႇၽၢၼ်ယၢၵ်ႈ ၸဵဝ်းႁူမ်ႈၺႃးတြႃး ၽူဝ်လေႃးမၵ်ႉ ၵူႈၽူႈလူၺ်ႈတႃႉ မုၼ်ဢိူၺ်း မုၼ်ၼေႃႈ။ သႃႇထု သႃႇထု သႃႇထု။